ပီၶရိတ်ႉ 2026 လိူၼ်မၢတ်ႉၶျ် လႆႈမႃး 29 ဝၼ်းၼေႃႈ တမ်ႈတီႈ ၵျွင်းႁူင်းႁဵၼ်းယၢင်းပူး ၸင်ႇလႆႈမီးမႃး ငဝ်ႈၸဝ်ႈတႃႇၼႁဝ်းၶဝ် မႃးႁဵတ်းပဵၼ်ဝိႁၢၼ်သေလႄႈ လူႇတၢၼ်းၼႆႉ ႁဝ်းတေလႆႈမႃး ယၢတ်ႇၼမ်ႉၵႂႃႇၼႆလႄႈ မိူဝ်ႈၼႆႉၵေႃႈ တေမႃး သပ်းလႅင်းၼႄပၼ် လွင်ႈလူၺ်ႈ ဢၼ်လႆႈလူႇတၢၼ်း ဝိႁၢၼ်ၵၢၼ်ၵျွင်း ၼေႃႈ။ ၽွၼ်းလီ လႆႈလူႇဝိႁၢၼ်ၵၢၼ်ၵျွင်းၼႆႉ လႆႈတွင်းဝႆႉ မီးယူႇ ၸဵတ်းဢၼ်ၼႆဝႃႈ တၵႃႇၶဝ်ဝႃႈ မီးလၢႆဢၼ်ၵေႃႈ ႁဝ်းဝႃႈ ၵၢၼ်ၵျွင်းၶွင်သႅင် တီႈယူႇတၼ်းသဝ်းၼႆႉၼႄႇ ၼေႃႈ ဢုပသေႇၼ ပဵၼ်တီႈယူႇတၼ်းသဝ်းၼႆႉ ဢၼ်ၼႆႉပဵၼ်ၽွၼ်းလီမၼ်းယႂ်ႇၵၢင်။ တီႈၼႂ်းၵိင်ႇတတသုတ်ႈၼၼ်ႉၵေႃႈ ဝႃႈၸိူင်ႉၼႆ ၵိင်ႇတု သပ်ႉပတေႃး ႁေႃးတိ ႁႂ်ႈပေႃးတဵမ်ထူၼ်ႈ ၵူႈသမ်ႇၵူႈပိူင်ၼၼ်ႉ တေလႆႈလူႇသင်ႇၶႃႇၼႆႉ ၶုၼ်ၽီတေဝတႃႇၸဝ်ႈၼိုင်ႈ မႃးထၢမ်ၼႆႉ ၽြႃးပဵၼ်ၸဝ်ႈတွပ်ႇဝႃႈ ဢုပသေႇၼ တတႃႇတိ တေလႆႈလူႇတၢၼ်း ဝိႁၢၼ်ၵၢၼ်ၵျွင်းၼႆႉ ၼႆႉပဵၼ်ၽွၼ်းလီမၼ်းယႂ်ႇဝႃႈ ဢွၼ်ၵၼ်ဝႃႈၸွမ်းဢိတ်း။ ၶႂ်ႈတဵမ်ထူၼ်ႈၸိုင် ယႃႇပေမိူင် ပွင်ၶိုင်လူႇၵျွင်းတႃႉ။ ၶႂ်ႈတဵမ်ထူၼ်ႈၸိုင် ယႃႇပေမိူင် ပွင်ၶိုင်လူႇၵျွင်းတႃႉ။ ၶႂ်ႈတဵမ်ထူၼ်ႈၸိုင် ယႃႇပေမိူင် ပွင်ၶိုင်လူႇၵျွင်းတႃႉ။ ပုၵ်ႉၵူဝ်ႇဢၼ်လႆႈႁဵတ်းပဵၼ် ငဝ်ႈၸဝ်ႈတႃႇၼလူႇၵျွင်း ဢၼ်ဝႃႈၼၼ်ႉ ႁဵတ်းႁႂ်ႈတဵမ်ထူၼ်ႈ ၵူႈသမ်ႇသႅၼ်းပိူင်ၼႆႉ ဢၼ်ဝႃႈလူႇၵျွင်း လူႇၵျွင်း ၽွၼ်းလီမၼ်း မီးယူႇၸဵတ်းဢၼ်ၼႆႉ တီႈၼေႃးၵုၼသုတ်ႉတၼၼ်ႉ ဢၼ်ၼၼ်ႉဝႃႈၸိူင်ႉႁိုဝ် ဝႃႈၸဝ်ႈတႃႇၼ ဢၼ်လႆႈလူႇတၢၼ်းၵျွင်းၼႆႉၼႆႉ ပေႃးဝႃႈ လႆႈသေႁၢႆ လူႉႁၢႆတၢႆၶွႆႈၵႂႃႇၼႆၵေႃႈ တၵ်းတေလႆႈႁွတ်ႈထိုင် သုၵတိ မိူင်းၽီမိူင်းသဝၼ်ပုၼ်ႉ ဝႃႈၸိူင်ႉၼႆဝႃႈ ဢွၼ်ၵၼ်ဝႃႈၸွမ်း။ ပေႃးဝႃႈတၢႆၼီ မိူင်းၵူၼ်းၽီ လႆႈႁွတ်ႈလီၸႃႉၼႃႇ။ ပေႃးဝႃႈတၢႆၼီ မိူင်းၵူၼ်းၽီ လႆႈႁွတ်ႈလီၸႃႉၼႃႇ။ ၼႆႉမၼ်းပဵၼ်ၽွၼ်းလီ ပရယူတ်ႇမၢႆၼိုင်ႈဢႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ၸဝ်ႈမွၵ်ႉၵလၢၼ်ႇၼႆႉ တၢၼ်ႇၸဝ်ႈၵႂႃႇဢႅဝ်ႇ မိူင်းသဝၼ်ဝႃႈ ၼေႃႈ၊ ၵႂႃႇဢႅဝ်ႇထိုင်မိူင်းၽီတႃႇဝတိင်ႇသႃႇပုၼ်ႉ။ ယဝ်ႉၵေႃႈ ဝၼ်းၼႆႉ လၢင်ႇလၢင်ႇလၢႆလၢႆ မၼ်းၸဝ်ႈမႃးႁၼ်ၺႃး ႁၢင်ႈႁေႃမႂ်ႇ ဝိမၢၼ်မႂ်ႇလူင် တီႈမိူင်းၽီမိူင်းသဝၼ်ၼၼ်ႉ။ မၼ်းၸဝ်ႈၵေႃႈထၢမ်ဝႃႈ ၼႆႉပဵၼ်ႁၢင်ႈႁေႃၽႂ်ၼေႃႈ။ ၵႃႈၵွၼ်ႇတွၼ်ႈဢွၼ်ႁဝ်းမႃးၼႆႉ ဢမ်ႇႁၼ်ၵူၺ်း။ တေဝတႃႇတေဝတီၸဝ်ႈ ဢၼ်မႃးပႂ်ႉၸိူဝ်းၼၼ်ႉၵေႃႈ ၶဝ်ၵေႃႈမႃးမွၵ်ႇ ဢေႃႈ ႁဝ်းၶႃႈလႆႈပဵၼ်ၵူၼ်းပႂ်ႉ ႁၢင်ႈႁေႃၼႆႉဢေႃႈ။ ပဵၼ်ႁေႃၽႂ် ပဵၼ်ႁေႃသထေးလူင် ၼၼ်ႇတိယ မိူင်းပႃႇရႃႇၼသီႇဝႃႈ။ ၼႆႉ ပဵၼ်ႁၢင်ႈႁေႃသထေးလူင် ၼၼ်ႇတိယ မိူင်းပႃႇရႃႇၼသီႇ ပဵၼ်ႁေႃမၼ်းၸဝ်ႈၶႃႈဢေႃႈ။ ၸဝ်ႈမွၵ်ႉၵလၢၼ်ႇၼႆႉ သူင်သႆႇဝူၼ်ႉၸွမ်း ဢႃႈ ယၢင်သထေးမိူင်းပႃႇရႃႇၼသီႇ သထေးလူင်ၼၼ်ႇတိယၼႆႉ တမ်းပႆႇတၢႆတိူဝ်ႉ ႁဵတ်းသင်ႁၢင်ႈႁေႃၼႆႉ မႃးၽုတ်းပေႃႇတီႈမိူင်းတႃႇဝတိင်ႇသႃႇၼႆႉ ပဵၼ်လႆႈႁႃႉမႃး။ မၼ်းၸဝ်ႈလူင်းမႃးၶိုၼ်းတီႈမိူင်းၵူၼ်း ထႅဝ်မိူဝ်းတီႈဝိႁၢၼ်ၽြႃးပဵၼ်ၸဝ်ႈ မိူဝ်းၶုပ်ႉၵွမ်ႈၼွမ်းဝႆႈ မိူဝ်းထၢမ် ၽြႃးပဵၼ်ၸဝ်ႈၶႃႈ ၵူၼ်းႁဝ်းၼႆႉ ၶဝ်ယင်းပႆႇတၢႆ ယင်းပႆႇတၢႆတိူဝ်ႉၼႆႉ ႁၢင်ႈႁေႃၶဝ်ၼႆႉ မိူဝ်းၽုတ်းပေႃႇတီႈမိူင်းသဝၼ်ၼႆႉ ပဵၼ်လႆႈယူႇၶႃႈႁႃႉ။ မၼ်းၵေႃႈထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၶိုၼ်းတွပ်ႇမၼ်းဝႃႈ မွၵ်ႉၵလၢၼ်ႇ လုၵ်ႈႁၵ်ႉၵဝ်ဢိူၺ်း ပဵၼ်လႆႈဢမ်ႇပဵၼ်လႆႈၼၼ်ႉ မႂ်းၸၢင်ႈမီးၽုင်းၵၢမ်ႇႁေ ပေႃးမိူဝ်းႁၼ်လႆႈယဝ်ႉလူး ဢမ်ႇတွင်ႈမႃးထၢမ်ၵဝ်ယဝ်ႉ။ ၽြႃးပဵၼ်ၸဝ်ႈဝႃႈၸိူင်ႉၼႆ။ ၼင်ႇဝႃႈ ဢေႃႈ ၵူၼ်းဢၼ်လႆႈလူႇတၢၼ်း ဝိႁၢၼ်ၵၢၼ်ၵျွင်းၼႆႉ ပႆႇတၢႆၵေႃႈ ႁၢင်ႈႁေႃၼႆႉ မိူဝ်းပေႃႇဝႆႉတီႈမိူင်းၽီယဝ်ႉၼႆ ႁဝ်းလူဝ်ႇတွင်းဝႆႉၼႆ တၵႃႇၶဝ်။ မၢင်ၸိူဝ်းသမ်ႉတေဝႃႈ ၼၼ်ႉတႄႉ သထေးလူင်ၼၼ်ႇတိယ ပိူၼ်ႈလႆႈလူႇတီႈတၢမ်တူဝ်ၽြႃးပဵၼ်ၸဝ်ႈလႄႈမေႃႈ ႁဵတ်းႁိုဝ်ၵေႃႈ ၽွၼ်းလီၵုသူဝ်ႇမၼ်းၼႆႉ မိူဝ်းၽွတ်ႈထိုင်မိူင်းၶူင်းၼိူဝ်ပုၼ်ႉဢေႃႈ။ ပၢၼ်ႁဝ်းၼႆႉလႄႈ ၶိုၼ်းပဵၼ်ၼၼ်ယူႇၼႆ ၵမ်ႈၽွင်ႈတေသူင်သႆၸိူင်ႉၼႆဢေႃႈ။ ၵူၺ်းၵႃႈ ယႃႇပေသူင်သႆၽိတ်းၸိူင်ႉၼၼ်။ ႁဝ်းလၢတ်ႈတီႈတႅၵ်ႈမၼ်း ၽွၼ်းလီၵုသူဝ်ႇၼႃႇ မိူဝ်ႈပၢၼ်ၽြႃးၵေႃႈ မၼ်းၵေႃႈမီးပရယူတ်ႇၽွၼ်းလီ၊ ပၢၼ်တေႃႈလဵဝ်ၵေႃႈ ၽွၼ်းလီပရယူတ်ႇမၼ်း ဢမ်ႇယုပ်ႈယွမ်း။ ၵေႃႈမိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉယႃႈယူတ်းယႃႈယႃၼၼ်ႉၼႃႇ ၼေႃႈ၊ ယႃႈယႃတႆးႁဝ်းၵေႃႈယဝ်ႉ ယႃႈယႃၶႄႇၵေႃႈယဝ်ႉ ယႃႈယႃမၢၼ်ႈၵေႃႈယဝ်ႉ ယႃႈယႃဢင်းၵိတ်းၵေႃႈယဝ်ႉ ပိူၼ်ႈဢဝ်ႁဵတ်းမႃး ဢၢၼ်ႇႁူဝ်ပၢၵ်ႇႁူဝ်ႁဵင်ပီမၼ်းၼေႃႈ။ ဢီႈယႃၼၼ်ႉ ပေႃးဢဝ်လွၵ်းလၢႆးမၼ်း ႁၢၵ်ႈႁူဝ် တွၵ်ႇမွၵ်ႇမၢၵ်ႇႁၢၵ်ႈႁူဝ်မၼ်း သႂ်ႇလေႃးလီလီ မႃးႁဵတ်းယႃပွင်း ၸိူင်ႉၼႆၵေႃႈ ၼမ်ႉၵတ်ႉဢီႈယႃၼၼ်ႉ မိူဝ်ႈၵွၼ်ႇၵေႃႈၵတ်ႉ တေႃႇထိုင်ပိတ်ႉၸုပၢၼ်ႇယၢမ်းလဵဝ်ၵေႃႈၵတ်ႉ တေႃႇဢၼႃႇၵၢတ်ႈမိူဝ်းၼႃႈၵေႃႈ ဢီႈယႃၼၼ်ႉ တိုၵ်ႉတေမီးၼမ်ႉၵတ်ႉမၼ်းယူႇၵူၺ်း။ ၸွင်ႇမီးဢမ်ႇမီးဢႃႈ။ မိူၼ်ၼႆဢေႃႈ သတ်ႉထႃးတၢင်းလူႇတၢင်းတၢၼ်းၼၼ်ႉၼႆၵေႃႈ ၽွၼ်းလီမၼ်းယုပ်ႈယွမ်း။ ယႃႇပေၵႂႃႇဝႃႈ မိူဝ်ႈပၢၼ်ၼၼ်ႉတႄႉ ၶဝ်လႆႈလူႇတီႈတူဝ်ၽြႃးပဵၼ်ၸဝ်ႈလႄႈ ႁဵတ်းႁိုဝ်ၵေႃႈ မိူဝ်းပေႃးထိုင်မိူင်းသဝၼ်ပုၼ်ႉၼႆႉ ပဵၼ်လႆႈၵႂႃႇ ပၢၼ်ႁဝ်းတႄႉ ဢမ်ႇပဵၼ်ဢဝ်ယူႇၼႆ ယႃႇပေဝႃႈ။ ပၢၼ်ႁဝ်းၼႆႉ ဢမ်ႇပဵၼ်ၵေႃႈမီး။ မႄႈႁဝ်းၵေႃႉယူႇတီႈမူႇၸေႊၼႆႉ ၸိုဝ်ႈမၼ်းႁွင်ႉဝႃႈ ၼၢႆးၶမ်းထုၼ်း ဝႃႈ တွင်းဝႆႉလႄႈ။ ၼၢႆးသင်ၵေႃႈ ၼၢႆးၶမ်းထုၼ်းၼႆႉ ပီၼိုင်ႈ တင်းၸဝ်ႈသြႃႇလူင်ႁဝ်း ၵျွင်းမႁႃႇပေႃးထိမႃး ၸဝ်ႈသြႃႇလူင်ၺႃႇၼ ၸဝ်ႈသြႃႇလူင်ၼႃႇထ ၶဝ်ၸဝ်ႈၵႂႃႇဝႆႈၽြႃးမိူင်းဢိၼ်ႇတိယ ၶဝ်တင်း 10 ဝၼ်း 20 ဝၼ်း ၶႂ်ႈၸမ်ၸမ် ဢဝ်ၶိုၼ်းၵႂႃႇထႅင်ႈမိူင်းသီရိလင်ႇၵႃႇထႅင်ႈ မွၵ်ႈၶိုဝ်း 10 ဝၼ်း သမ်ႉၶိုၼ်းၵႂႃႇထႅင်ႈမိူင်းထႆးၼႆ ႁိူဝ်ႉတၢင်းၼႃႇ။ မႄႈႁဝ်းၼႆႉ မၼ်းၵေႃႈပီးႁႄ ၵႂႃႇၽႅဝ်ၵုင်းထဵပ်ႈၼႆႉ ၵႂႃႇပဵၼ်မဝ်းပၼ်ႇတႃလမ် ႁႂ်ႈပိူၼ်ႈဢဝ်ၵႂႃႇၶိုၼ်ႈႁူင်းယႃ။ ပေႃးၵႂႃႇၽႅဝ်ႁူင်းယႃၵေႃႈ မၼ်းတၢႆလိုမ်းၵႂႃႇဝႃႈႁေ ပဵၼ်သင်ၵႂႃႇ တၢႆလိုမ်းၵႂႃႇ။ မေႃယႃၶဝ်ၵေႃႈ မႃးသိုပ်ႇပၺ်ႇၺႃႇ သမ်ႉပၺ်ႇၺႃႇ သိုပ်ႇသၢႆၸႂ် သင်သင်ၵေႃႈ ၶိုၼ်းႁူႉတူဝ်မႃးသေ တၢႆ တၢႆလိုမ်းၵႂႃႇ တင်းႁိုင်တင်းႁီး။ ပိူၼ်ႈၵေႃႈဝႃႈတၢႆဢေႃႈၼႆ။ မေႃယႃၶဝ်ဝႃႈ ဢဝ်တူၺ်းသၢႆၸႂ်မၼ်းၵွၼ်ႇၵႂႃႇ ၽူတ်ႇတူၺ်းၵႂႃႇၼႆၵေႃႈ သမ်ႉပၺ်ႇၺႃႇ မဵဝ်းယႃမဵဝ်း လုမ်းလႃးပၼ် ၶိုၼ်းႁူႉတူဝ်မႃး။ ပေႃးဝႃႈမၼ်းၼင်ႈၶိုၼ်းယူႇလီမီးႁႅင်းဢေႃႈၼႆ ပွၵ်ႈမႃးၶိုၼ်းမိူင်းမၢၼ်ႈ မႃးလိုဝ်ႈတီႈမၼ်းတလေး ႁႅင်းတဵမ်ထူၼ်ႈဢေႃႈၼႆ ၽႅဝ်မႃးတီႈမူႇၸေႊ တီႈလွႆတိုင်ၶမ်း တီႈႁဝ်းၸဝ်ႈယူႇ တီႈဝတ်ႉႁဝ်းလွႆတိုင်ၶမ်း တီႈမူႇၸေႊၼၼ်ႉ ပေႃးမၼ်းၽႅဝ်မႃး မႃးၵၼ်ႇတေႃး ဢူဝ်း ၶုၵ်းၸႂ်လႆႈၸဝ်ႈၶဝ်လႄႈၶႃႈဝႄႈ ၶဝ်ၵႂႃႇဝႆႈၽြႃးမႃး မႃးၵၼ်ႇတေႃး။ ပေႃးမႃးၵၼ်ႇတေႃးယဝ်ႉၼႆၵေႃႈ ၸဝ်ႈၵေႃႈထၢမ်မၼ်းၼႃႇ မႄႈၶမ်းထုၼ်း ၸဝ်ႈၶႂ်ႈထၢမ်မဵဝ်းၼိုင်ႈ မႄႈႁဝ်းတွပ်ႇပၼ်ၼႆႉၼိုင်ႈၼေႃႈ။ ဢေႃႈ လႆႈၶႃႈ ၸဝ်ႈထၢမ်ၶႃႈလႄႈ။ မိူဝ်ႈမႄႈဢွၵ်ႇႁဝ်းတၢႆလိုမ်းၶိင်းၵႂႃႇၼၼ်ႉ မႄႈဢွၵ်ႇႁဝ်းႁၼ်သင်ၼႆ ၸဝ်ႈထၢမ်မၼ်းဢၼ်ၼႆႉယူႇ။ ႁဵတ်းၼႆ ႁဝ်းၸဝ်ႈၶႂ်ႈယၢမ်ႈသွၼ်မႃး ၼႂ်းလိၵ်ႈၼႂ်းလၢႆး ၼႂ်းထမ်း ၵမ်ႇ ၵမ်ႇမၼိမိတ်ႈ ၵတိၼိမိတ်ႈ ဢၼ်ၵူၼ်းႁဝ်းၼႆႉ ပေႃးၸမ်တေတၢႆမႃး မၼ်းတွင်ႈတေႁၼ် ၵမ်ႇ ၵမ်ႇမၼိမိတ်ႈသေမဵဝ်းမဵဝ်းႁေလႄႈ မၼ်းတေလႆႈၵႂႃႇတႄႇတင်ႈၽဝလႂ်ၼႆ မၼ်းႁၼ်ၼိမိတ်ႈမၼ်းဢွၼ်တၢင်းဝႃႈ ၼေႃႈ။ ပေႃးတေၵႂႃႇထိုင်မိူင်းသဝၼ်ၵေႃႈ တေၵႂႃႇႁၼ်တေဝတႃႇၶဝ် ၶုၼ်ၽီၼၢင်းၽီၶဝ် တေၵႂႃႇႁၼ်ၸိူဝ်းၼၼ်ႉ၊ တေဝတႃႇ တေၵႂႃႇႁၼ်တေဝပုတ်ႉၶဝ်ၸိူဝ်းၼၼ်ႉ တေၵႂႃႇႁၼ်ၸိူဝ်းၼၼ်ႉၼႃႇ။ ၼၼ်ႉတေလႆႈၵႂႃႇထိုင်မိူင်းသဝၼ်ဝႃႈ ပေႃးႁၼ်မဵဝ်းၼၼ်ႉ ႁၼ်လေႃးယထႃး မႃႇယထႃး တေဝတႃႇၶဝ် လုၵ်ႉမိူင်းတၢင်းၶူင်းၼိူဝ်ၼႆႉ လူင်းမႃးႁပ်ႉၼႆလႄႈ တေၵႂႃႇႁွတ်ႈထိုင်သုၵတိ သုၵတိ မိူင်းသဝၼ်ႁူဝ်ၶူင်းၼၼ်ႉ တေၵႂႃႇၽႅဝ်ၵႂႃႇဝူၼ်ႉဝႃႈ ပေႃးသမ်ႉၵႂႃႇႁၼ်ပုမ်မႄႈမၢၼ်ႈႁိုဝ်သင်ၼႆ တေၵႂႃႇၽႅဝ်မိူင်းၵူၼ်းဝႃႈၼၼ် တၢႆတေၵႂႃႇတႄႇတင်ႈမိူင်းၵူၼ်းဝႃႈ။ ပေႃးသမ်ႉႁၼ်တွင်ႉမူတွင်ႉမႃ ၵႂႃႇႁၼ်ၶွၵ်ႈမူၶွၵ်ႈမႃၸိူဝ်းၼႆႉၼႆ တေၵႂႃႇတေပဵၼ်သတ်းတိရိတ်ႉသၢၼ်ႇၼႃႇ ၵႂႃႇပဵၼ်သတ်းဢႁိတိရိတ်ႉသၢၼ်ႇၼၼ်ႉ။ ယဝ်ႉ ပေႃးသမ်ႉၵႂႃႇႁၼ်ႁူၺ်ႈႁၼ်လွႆလူင်ၸိူဝ်းၼႆႉၼႆ သမ်ႉၸၢင်ႈၵႂႃႇပဵၼ်ပိတုပိတႃႇဝႃႈၼႆ။ ပေႃးၵႂႃႇႁၼ်ၽႆးငရၢႆး မူၼ်ႈၼရူၵ်ႈလူင်ၸိူဝ်းၼႆႉတႄႉ ၵႂႃႇတၢင်းတႂ်ႈ ၵႂႃႇပဵၼ်မိူင်းငရၢႆးဝႃႈၼၼ်။ ၼႆႉပဵၼ် ႁဝ်းထၢမ်မႄႈဢွၵ်ႇၶမ်းထုၼ်းၼႆႉ ၽွင်းမိူဝ်ႈမႄႈဢွၵ်ႇႁဝ်း တၢႆလိုမ်းၶိင်းၵႂႃႇၼၼ်ႉ မႄႈဢွၵ်ႇႁဝ်းႁၼ်သင်ၼႆ ထၢမ်မၼ်း မၼ်းၵေႃႈတူၵ်းၸႂ် ဢလူဝ်း ၸဝ်ႈသြႃႇမႃးထၢမ်ၼႆ ၶႃႈပေႃးတူၵ်းၸႂ်ၵႂႃႇၼႆ။ ႁဵတ်းသင်လႃႇ မႄႈဢွၵ်ႇလၢတ်ႈၼႄဢိတ်းလႄႈ ႁဝ်းလႆႈသွၼ်ႁဵၼ်းၼႂ်းလိၵ်ႈၼႆႉၵေႃႈ ပေႃးၵူၼ်းႁဝ်းၼႆႉ ပေႃးတေတၢႆၼႆႉ မၼ်းတွင်ႈလႆႈႁၼ်တၢင်းၵႂႃႇမၼ်းၼေႃႈ ၵတိၼမိၵ်ႈ မၼ်းတေၵႂႃႇပဵၼ်သင် မၼ်းတေႁၼ်သႅင်ႈၸႅင်ႈယဝ်ႉ။ ၵူၼ်းတၢႆလိုမ်းၵေႃႈ မၼ်းၵေႃႈႁၼ်ႁူႉ ႁဝ်းထၢင်ႇတႄႉ မႄႈဢွၵ်ႇႁဝ်းႁၼ်သင်လၢတ်ႈလူး။ ဢေႃႈ ၶႃႈဢမ်ႇဢၢၼ်းလၢတ်ႈၽႂ်ၼႆဢေႃႈၼႆ မၼ်းႁၼ်ႁူႉဢႃႈ။ မၼ်းတတ်းသိၼ်ၸႂ်ဝႃႈ ဢမ်ႇဢၢၼ်းလၢတ်ႈၽႂ် ဢၼ်ၼႆႉ ဢၼ်ၵဝ်ႁၼ်ၼႆႉ။ ဢူဝ်း လၢတ်ႈဢိတ်းၼေႃႈ မႄႈဢွၵ်ႇဢိူၺ်း ၸဝ်ႈၶႂ်ႈႁူႉတႄႉၼႆ။ ဢေႃႈ ၸဝ်ႈသြႃႇၶႂ်ႈထၢမ်ၼႄ ၶႃႈမႄႈဢွၵ်ႇ တေလၢတ်ႈၶႃႈ ၶႃႈဢမ်ႇပႅတ်ႉဢမ်ႇလႅၼ်ၶႃႈ။ မႄႈဢွၵ်ႇၶမ်းထုၼ်းၼႆႉ မၼ်းပႅတ်ႉဢမ်ႇလႅၼ် ၸွင်ႇတေဢၢပ်ႈပႅတ်ႉဝႃႈ မၼ်းႁတ်းလၢတ်ႈပိူၼ်ႈဝႃႈၼႆ။ ႁဵတ်းသင် မႄႈဢွၵ်ႇသမ်ႉႁတ်းလၢတ်ႈပိူၼ်ႈၶႃႈလႃႇ။ ဢေႃႈ ပေႃးၶႃႈလၢတ်ႈပိူၼ်ႈ ၵူၼ်းဢမ်ႇႁူႉဢမ်ႇႁၼ် ၵူၼ်းဢမ်ႇႁူႉဢမ်ႇႁၼ် ၸိူင်ႉၼၼ် ၵူၼ်းမိူၼ်လိူင်ၵိုင်ႇၵၢင်ၸိူင်ႉၼၼ် သမ်ႉတေဢမ်ႇယုမ်ႇ။ ပေႃးၶဝ်ဢမ်ႇယုမ်ႇၼႆ ၶဝ်သမ်ႉတေဝႃႈတႂ်ႈဝႃႈၼိူဝ် တေသႄႉတေၼႄး ၵူဝ်ၶဝ်ပဵၼ်တၢင်းၽိတ်းတီႈသူပ်း ၵူဝ်ပဵၼ်ဝၸီႇၵမ်ႇတၢင်းၽိတ်းၼႆ ၶႃႈဢမ်ႇႁတ်းလၢတ်ႈ။ လၢတ်ႈၸဝ်ႈႁဝ်းလႄႈ ၸဝ်ႈႁဝ်းလႄႈ ၶႂ်ႈႁူႉ မႄႈဢွၵ်ႇႁဝ်းႁၼ်သင် ၵၼ်ႇတေႃးတေႃးၶႃႈ မိူဝ်ႈၶႃႈတၢႆ လိုမ်းၶိင်းၵႂႃႇၽႅပ်ႉ ၼႆၵမ်းၼၼ်ႉ ၼမိၵ်ႈၶႃႈၼႆႉ ၵႂႃႇၽႅဝ်တီႈမိူင်းသဝၼ်ပုၼ်ႉဢေႃႈ။ ၵႂႃႇၽႅဝ်ၵႃႈလႂ်ဢေႃႈ။ ၵႂႃႇၽႅဝ်တႃႇပတိင်ႇသႃႇပုၼ်ႉဝႃႈၼႆ။ မႄႈႁဝ်းသမ်ႉၵႂႃႇၽႅဝ်ပုၼ်ႉၼႆ ႁၼ်သင်ဢေႈ ႁဝ်းၵေႃႈထၢမ်မၼ်းၼႃႇ။ ႁဝ်းၶႂ်ႈႁူႉတႄႉလႄႈ ႁဝ်းထၢမ်ၼေႃႈ။ တၵႃႇသတ်ႉထႃးၶဝ်လႃႇ ဢမ်ႇၶႂ်ႈႁူႉဢႃႈ။ မၼ်းၵႂႃႇႁၼ်သင်တႄႉတႄႉၼႆ မၼ်းလႅၼ် ၵႂႃႇႁၼ်ၽႅဝ်မိူင်းၽီ မိူင်းတႃႇပတိင်ႇသႃႇ ပဵၼ်ႁိုဝ်ဝႆႉ။ ဢေႃႈ မၼ်းလႆႈပျေႃႇၼႃႇ။ ၶႃႈသမ်ႉၵႂႃႇႁၼ် ႁၢင်ႈႁေႃလူင်ဢၼ်ၼိုင်ႈ သမ်ႉမီးၼမ်ႉမွၼ်ႇႁွပ်ႈ ၼွင်ၼမ်ႉႁွပ်ႈဝႆႉႁေ သီၵေႃႈသမ်ႉၶႂ်ႈၶဵဝ် မိူၼ်သီသႅင်ၶဵဝ်ဝႆႉ။ ပိူၼ်ႈသမ်ႉဝႃႈ ဝႃႈဢၼ်ပႂ်ႉတီႈႁေႃၼၼ်ႉဝႃႈ ၼၢႆးၶမ်းထုၼ်း ၼႆႉပဵၼ်ႁေႃမႂ်းၼႆ မႃးၸီႉၼႄမၼ်းဝႃႈ ဢူဝ်း ပဵၼ်ႁေႃၵဝ်ႁႃႉၼၼ်ႉ။ ၸဝ်ႈသြႃႇၶႃႈ ၶႃႈၵေႃႈတူၺ်းဝႃႈၼႆဝႃႈ ဢၢပ်ႈၶႃႈယၢမ်ႈႁၼ်ဝႆႉလူႇလူႇႁေႃၼႆႉၼႆ သမ်ႉမိူၼ်ဢီႈသင်မၼ်းၼႆ တီႈမူႇၸေႊၼႆႉ တီႈဝၢၼ်ႈၸွၼ်ႇၸေႃႇမၼ်းၼႃႇ ၵျွင်းၸွၼ်ႇၸေႃႇၼၼ်ႉ မႄႈဢွၵ်ႇၶမ်းထုၼ်းၼႆႉ ၵႂႃႇလူႇဝႆႉဢုပူဝ်းသူတ်ႉဝႃႈ ၵႂႃႇလူႇသိမ်ႇဝႃႈႁေ မၼ်းလူႇႁၢင်ႈဝႆႉ လူႇသိမ်ႇ လူႇဢုပူဝ်းသူတ်ႉၼႆႉဝႆႉ သမ်ႉႁဵတ်း ၼွင်ၼမ်ႉမွၼ်ႇႁွပ်ႈဝႆႉ သမ်ႉတႃသီၶဵဝ် သီသွမ်ႇ မိူၼ်ၸိူင်ႉၼႆႁေ မိူၼ်ဢၼ်ၼၼ်ႉဝႃႈ ၵူၺ်းၵႃႈ မၼ်းယႂ်ႇႁဵတ်းၼၼ်ႉ ၶႅမ်ႉႁဵတ်းၼၼ်ႉ ၵျႃႉႁဵတ်းၼၼ်ႉ ၵႅဝ်ႈသႅင်ငိုၼ်းၶမ်း ၸိူင်ႉၼႆၼႆၵေႃႈ ပွၵ်ႈၼႆႉဢဝ်လူင်း ၵႅဝ်ႈသႅင်ငိုၼ်းၶမ်း ၸိူင်ႉၼႆၵေႃႈ ဢူဝ်း ရတၼႃႇၸဵတ်းမဵဝ်းၼႆႉ မၼ်းႁၢင်ႈလီႁၢင်ႈငၢမ်းၼႃႇဝႃႈ သမ်ႉလင်ယႂ်ႇလင်လူင် ၶႃႈႁဝ်းၵႂႃႇႁၼ်ၼၼ်ႉဢေႃႈ သြႃႇၸဝ်ႈၶႃႈ ၶႃႈဢမ်ႇလႅၼ်ၶႃႈ ဝႃႈဢင်ဝႃႈ ၸွင်ႇဢၢပ်ႈလႅၼ် ၵေႃႈမႆႈ ၶႃႈသမ်ႉ တူၺ်းၼႆ တူဝ်ၶႃႈၼႆႉ ပႄႉယႂ်ႇဝႃႈ တူဝ်ၼႆႉၵေႃႈယႂ်ႇၼႃႇဝႃႈ ၸိုဝ်ႈၶႃႈ ၸဝ်ႈသြႃႇ တူဝ်ၶႃႈၼႆႉ ပႄႉယႂ်ႇၼႆ မႄႈဢွၵ်ႇႁဝ်းလႆႈသွၼ်ၼႂ်းလိၵ်ႈၼႂ်းထမ်းတႄႉၵေႃႈ ၽီၶဝ်ၼႆႉၼေႃႈ တေဝတႃႇၶဝ် တေဝပုတ်ႉၶဝ်ၼႆႉ ၶဝ်တိုၼ်းတူဝ်ယႂ်ႇႁဵတ်းၵူၼ်း ဢၢၼ်ႇၵႃႇဝုၵ်ႈမၼ်း တူဝ်ၶႃႈၼႆႉၵေႃႈ ႁၢင်ႈယႂ်ႇဝႃႈယႂ်ႇ ၶႃႈၵူမ်ႈတူၺ်း ၼင်လိၼ်မိူင်းဢၼ်ၶႃႈယဵပ်ႇဝႆႉၼၼ်ႉ ပဵၼ်ၽွင်ၶမ်းမူတ်းမူတ်းဝႃႈ မိူင်းၽီတႃႇဝတိင်ႇသႃႇၼႆႉၼေႃႈ ၼင်လိၼ်ၽႅၼ်ႇလိၼ်မိူင်းၶဝ်ၼၼ်ႉ ပဵၼ်ၽွင်ၶမ်းမူတ်းၵူၺ်းဝႃႈ။ ၸႂ်ႈ မႄႈဢွၵ်ႇ တႃႇဝတိင်ႇသႃႇၼႆႉၵေႃႈ ၼႂ်းလိၵ်ႈၵေႃႈဝႃႈ ၽႅၼ်ႇလိၼ်မိူင်းၶဝ်ၼၼ်ႉ ပဵၼ်ၽွင်သၢႆးၶမ်း ၶႃႈႁၼ်ပဵၼ်ၼၼ်ၼႃႇၼေႃႈ။ ၶႃႈၵေႃႈတူၺ်းၵႂႃႇ ၵူမ်ႈတူၺ်းၼႆႉ ၶႃႈႁၼ်တိၼ်ၶႃႈဝႃႈ ႁၼ်တိၼ်ဝႃႈ ႁၼ်သင်မၼ်း မၼ်းႁၼ်တိၼ်မၼ်းၼႆႉ တိုဝ်းဝႆႉသွၵ်းတိၼ် ႁၢင်ႈလီဝႃႈ ႁၢင်ႈလီ ပၢႆဢွၼ်ႇမွင်းၵေႃႈငွၵ်ႈဝႆႉဝႃႈ သူၼ်ႈဢွၼ်ႇၵေႃႈ ႁၢင်ႈလီၼႃႇ သမ်ႉဢဝ်သႅင်ဢွၼ်ႇသႅင်ဢွၼ်ႇ ၶပ်ႉဝႆႉတီႈၼႆႈ မိူင်းၵူၼ်းၼႆႉ မၼ်းမီးဝႃႈ သွၵ်းတိၼ်မဵဝ်းၼၼ်ႉဝႃႈ သွၵ်းတိၼ် တေဝတႃႇၶဝ်ဝႃႈဝႃႈ ဢလူဝ်ႇ ႁၢင်ႈလီၵျႃႉဝႃႈ မႄႈဢွၵ်ႇၶမ်းထုၼ်းၼႆႉ မၼ်းသမ်ႉၵျိူၵ်ႈၼႃႇလူင် ၼေႃႈ ၵဵပ်းသူၼ်သုင်ၸိူဝ်းၼႆႉ မၼ်းၵျိူၵ်ႈဝႃႈၵျိူၵ်ႈဢႃႈ သွၵ်းၸိူဝ်းၼႆႉ ဝႃႈလူဝ်ႇ မၼ်းသိုဝ်ႉၵႃႈႁိူၼ်းၼႆႉ မီး 100 ပၢႆဢႃႈ သွၵ်းမၼ်းလႃႈၼႆၼႆႉ မၼ်းၼႃႇ ၸႂ်တိတ်းသွၵ်းဢၼ်လႂ်ၵေႃႈ တိုဝ်းမိူင်းၽီၼၼ်ႉ ဢလူဝ်ႇ မီးႁဵတ်းတီႈၼႆႈဝႃႈ မိူင်းၵူၼ်းၼႆႉ ဢမ်ႇႁၼ်ၶႃႈ ဢလူဝ်ႇ ၶႃႈႁၼ်ဢၼ်ၼၼ်ႉ ၸဝ်ႈသြႃႇၶဝ် ဢမ်ႇပႅတ်ႉဢမ်ႇလႅၼ်ၶႃႈ မၼ်းလႆႈဝႃႈၸိူင်ႉၼၼ်တႄႉ ၽႅဝ်ၵႂႃႇမိူင်းသဝၼ်ၼႆႉ ၵႅပ်ႉဢွၼ်ႇၵူၺ်း တီႈမိူင်းၵူၼ်းၼႆႉ တၢႆလိုမ်းၵႂႃႇတင်းႁိုင်တင်းႁီးယူႇၼႃႇ။ ၼႆႉပွင်ႇဝႃႈ ဢေႃႈ သူၵေႃႈႁဝ်းဝႃႈ ႁဝ်းလႆႈႁဵတ်းပဵၼ်သတ်ႉထႃး ႁႂ်ႈလႆႈမႃးလူႇတၢၼ်း ဝိႁၢၼ်ၵၢၼ်ၵျွင်း တီႈဝတ်ႉယၢင်းပူးၼႆႉၼႆ ပေႃႈဢွၵ်ႇမႄႈဢွၵ်ႇၶဝ် ၸွင်ႇၸူမ်းႁႃႉ ဢမ်ႇၸူမ်းႁႃႉ။ ၸိူဝ်းပဵၼ်ၸဝ်ႈတႃႇၼလူင်ၶဝ် လူဝ်ႇၸူမ်းၸွမ်းၼေႃႈ ပေႃႈဢွၵ်ႇၶမ်းၵွၼ်ႇၶဝ် မႄႈဢွၵ်ႇၸၢမ်ၽွင်းၶဝ် လုၵ်ႈၸၢႆးလုၵ်ႈပႂ်ႉ တင်းႁေႃတင်းႁိူၼ်းၼေႃႈ ပႃးၸဵမ်ပေႃႈဢွၵ်ႇၼူၼ်း မႄႈဢွၵ်ႇတၢၼ်းၶဝ် လၢၼ်ယိင်း ၼၢင်းဢူၺ်းတိပ်ႉ ၸၢႆးဝၼ်းသႂ် ၼၢင်းဝၼ်းသႂ်ၶဝ် တႃႈၶီႈလဵၵ်းလႄႈသင် သမ်ႉၸုမ်းထမ်ႇမသၸ်ႉၸႃႇ သၼ်သၢႆးတႆးလႄႈသင် သမ်ႉၼၢင်းယိၼ်းယိၼ်းမႅဝ်းၶဝ် ၸွၵ်ႉမႄးလႄႈသင် သမ်ႉပွၵ်ႈလႃႈ မႄႈဢွၵ်ႇပၼ်ႁဝ်းၶဝ်လႄႈ လုၵ်ႈလၢၼ်တင်းသဵင်ႈ လႆႈမႃးလူႇတၢၼ်း ပုၼ်ႈတႃႇၽၵ်းတူၸိူဝ်းၼႆႉ ဝၢၼ်ႈၵၢတ်ႇၵဵင်းတုင် လႆႈမႃးႁူမ်ႈလူႇတၢၼ်းၸိူဝ်းၼႆႉၼႆႉ ဢၼ်ၼႆႉႁဝ်းလူႇတၢၼ်းဢၼ်ၼႆႉ ပိၵ်ႉသမ်ႉဝႃႈ တၢင်းလူႇတၢင်းတၢၼ်းႁဝ်းၼႆႉ ႁဝ်းႁဵတ်းသၢင်ႈယဝ်ႉၼႆၵေႃႈ တူဝ်ႁဝ်းတႄႉ ဢမ်ႇပႆႇတၢႆတိူဝ်ႉ ၵူၺ်းၵႃႈ ပရယူတ်ႇမၼ်း ၽွၼ်းလီမၼ်းၼႆႉၵေႃႈ မိူဝ်းၽုတ်းပေႃႇမိူင်းသဝၼ်ပုၼ်ႉဢေႃႈၼႆ ပေႃႈမႄႈဢွၵ်ႇၶဝ် ယုမ်ႇမႃး ဢမ်ႇယုမ်ႇမႃးၼႆ ယုမ်ႇတၢင်းလီဢေႃႈ။ မႄႈဢွၵ်ႇၶမ်းထူၼ်းၼႆႉ မၼ်းပဵၼ်လၵ်းထၢၼ်ႁဝ်းဢေႃႈ။ ႁဝ်းထၢမ်မၼ်းၼႆႉ မၼ်းလၢတ်ႈမႃးတႄႉတႄႉ မၼ်းၵေႃႈဢမ်ႇဢပျတ်ႈလႅၼ်ႁဝ်း တေႃႈလဵဝ်မၼ်းၵေႃႈဢမ်ႇမီးဢေႃႈ မၼ်းၵေႃႈသဵင်ႈၵႂႃႇဢေႃႈ။ ဢၼ်ၼႆႉၼႃႇ ဢေႃႈ ၸဝ်ႈသတ်ႉထႃး ဢၼ်လႆႈလူႇတၢၼ်းဝိႁၢၼ်ၵၢၼ်ၵျွင်းၼႆႉ ဢေႃႈ မၼ်းၶႅမ်ႉတႄႉၼႆၼႆႉ ၶိုၼ်းမႄးဝႃႈၸွမ်း ပေႃးဝႃႈတၢႆၼီ မိူင်းၵူၼ်းၽီ လႆႈႁွတ်ႈလီၸႃႉၼႃႇ တီႈယူႇတီႈသဝ်း ႁၢင်ႈႁေႃႁဝ်း မီးဢူႈငဝ်းၶိုၵ်ႉသႃႇ တီႈယူႇတီႈသဝ်း ႁၢင်ႈႁေႃႁဝ်း မီးဢူႈငဝ်းၶိုၵ်ႉသႃႇ။ တီႈယူႇတၼ်းသဝ်းႁဝ်းၵေႃႈ ပေႃးႁဝ်းလႆႈလူႇဝိႁၢၼ်ၵၢၼ်ၵျွင်းဝႆႉၼႆ ႁဝ်းၵေႃႈပဵၼ်ၵူၼ်း ၽဝၸၢတ်ႈလႂ်ၵေႃႈ ပဵၼ်ၽီၵေႃႈ ပဵၼ်ၶုၼ်ၵေႃႈယဝ်ႉ တီႈယူႇတီႈသဝ်းၼႆႉ မၼ်းၶိုၵ်ႉႁေပိူၼ်ႈ ၵျႃႉႁေပိူၼ်ႈ ၶႅမ်ႉႁေပိူၼ်ႈဝႃႈ။ ႁဝ်းမႃးတူၺ်းတီႈပိုၼ်းၸဝ်ႈၽတ်ႉတသီႇၼၼ်ႉၼႃႇ ၼေႃႈ ၸၢတ်ႈၵွၼ်ႇဝၼ်းလင် ၶဝ်လႆႈလူႇဝတ်ႉဢွၼ်ႇ ၵုတိဢွၼ်ႇ တီႈၵျွင်း လူႇပၼ်ၸဝ်ႈပၸ်ႉၸေႇၵပုတ်ႉထႃႇ လႆႈႁဵတ်းၵျွင်းမႆႉၵျွင်းၶၢဝ်ၼႆႉ လူႇတၢၼ်း ၵျွင်းမႆႉဢေႃႈၼႆႉ လူႇတၢၼ်းၵူၺ်း။ ပေႃးဝႃႈလူႇတၢၼ်းယဝ်ႉၼႆၵေႃႈ ၶႃသွင်ၵေႃႉ ပေႃႈလုၵ်ႈ ဢဝ်သၢႆးဢွၼ်ႇမႃးသိူဝ်ႇပၼ် ဝၢင်းဝတ်ႉဢၼ်ၼၼ်ႉၼႆႉ ဢဝ်တွင်ၶွၵ်ႈၼႆႉ မုင်းပၼ်ႁေ ဢဝ်မႆႉဢေႃႈဢွၼ်ႇၼႆႉ ၽၼ်းႁေၸတ်းၼႆၵေႃႈ သၢၼ်ႁေၵေႃႈ ႁဵတ်းပဵၼ်ၽႃၵျွင်းႁေ ၽႃဝတ်ႉဢွၼ်ႇၼႆႉ လူႇတၢၼ်းၵႂႃႇ။ သွင်ၵေႃႉ ပေႃႈလုၵ်ႈ လႆႈလူႇတၢၼ်းၵျွင်းမႆႉဢေႃႈၼေႃႈၼၼ်ႉ ၵျွင်းဢၼ်ၵေႃႈ လူႇၵျွင်းမႆႉဢေႃႈ သမ်ႉယွၼ်းသူးဝႃႈ မယံ ဝိႁရတႃႇၼေႇၼ စိတ်ႉတံ ပျမမႃႇရႁံ ရတမေႇၸ ၵရိတၼ်ႇတိ မၵ်ႉၵေႃးလူင်မေႇၸ ဢၼ်ႇတိမေႇ ၽွၼ်းလီဢၼ်ၶႃႈၶဝ်လႆႈတၢၼ်း ၵျွင်းမႆႉဢေႃႈၼႆႉ ၸၢတ်ႈၼႃႈပၢၼ်လိုၼ်းမႃး ပေႃးလႆႈယူႇသဝ်းႁၢင်ႈႁေႃႁိူၼ်း ႁႂ်ႈမၼ်းၵျႃႉသေပိူၼ်ႈ ၶိုၵ်ႉသေပိူၼ်ႈ ယႂ်ႇသေပိူၼ်ႈၶႃႈ။ ၸၢတ်ႈၵမ်းလိုၼ်းမႃးၼႆႉၵေႃႈ ႁႂ်ႈလႆႈႁူႉႁၼ် မၵ်ႉၽူဝ်ႇၼိပ်ႉပၢၼ်ႇသေၵမ်းၶႃႈ ၼႆ ယွၼ်းသူးဢၼ်ၼႆႉ။ ပေႃးၸိုင်ဝႃႈ လုၵ်ႉတီႈၸၢၼ်ပၢၼ်ၼၼ်ႉၼေႃႈ ၼႆ သဵင်ႈၸူဝ်ႈသုတ်းပၢၼ်ၵႂႃႇၼႆႉ သွင်ၵေႃႉပေႃႈလုၵ်ႈၼႆႉ မိူဝ်းၽႅဝ်တီႈမိူင်းသဝၼ် မိူင်းၽီတႃႇဝတိင်ႇသႃႇၼႆႉ လႆႈမိူဝ်းၸမ်ပူၺ်ႈလူၺ်ႈ ႁေႃမႆႉသႅင်ၶဵဝ်ဢႃႈ။ ႁေႃဢၼ်ၼေႃႈ ဢၼ်လႆႈလူႇမႆႉဢေႃႈၼၼ်ႉ မၼ်းၶဵဝ်ၶဵဝ်ၼႃႇ မိူဝ်းၽႅဝ်ၽုတ်းပွၼ်ႇၼႂ်းမိူင်းသဝၼ်ၼၼ်ႉ ပဵၼ်ႁေႃမႆႉသႅင် ႁေႃသႅင်ၶဵဝ်လူင် ၶုၼ်ဢိၼ်းၼႆႉ ပေႃးဢၢမ်းႁႂ်ႈလႆႈ သမ်ႉမႃးတူၺ်းဝႃႈ ၼႆႉပဵၼ်ၽွၼ်းလီ ဢၼ်လႆႈလူႇဝိႁၢၼ်ၼၼ်ႉၼႃႇၼေႃႈ။ ၼႃႇ တီႈယူႇတီႈသဝ်းႁၢင်ႈႁေႃႁဝ်း မီးဢူႈငဝ်းၶိုၵ်ႉသႃႇၼႆၵေႃႈ ၽုင်းၵၢမ်ႇၵေႃႈယႂ်ႇ ၵူၼ်းလႆႈလူႇတၢၼ်း ဝိႁၢၼ်ၵၢၼ်ၵျွင်းၼႆႉ တီႈယူႇတီႈသဝ်းႁၢင်ႈႁေႃ မီးဢူႈႁဝ်းၵဝ်ႇၶိုၵ်ႉသႃႇ။ ဝႃႈၸွမ်းထႅင်ႈၶေႃႈၼိုင်ႈ ၽွၼ်းလီမၼ်း လွင်ႈမဝ်းယွင်ႇမႃႈ ဢမ်ႇပဵၼ်ၼႃႈ တိုၼ်းဝႃႈၵၢတ်ႇၵၢင်းၵႂႃႇ။ လွင်ႈမဝ်းယွင်ႇမႃႈ ဢမ်ႇပဵၼ်ၼႃႈ တိုၼ်းဝႃႈၵၢတ်ႇၵၢင်းၵႂႃႇ။ ပေႃးလႆႈလူႇတၢၼ်းဝိႁၢၼ်ၼႆႉ ၼႆႉ ပရယူတ်ႇမၼ်းထႅင်ႈဢၼ်ၼႆႉ ဢမ်ႇလႆႈပဵၼ်ၵူၼ်းယွင်ႇၵူၼ်းမႃႈသေၸၢတ်ႈဝႃႈ။ တၵ်းပဵၼ်ၵူၼ်းလီ ၵူၼ်းငၢမ်း ၵူၼ်းမီးသတိလီငၢမ်းဝႃႈ။ ႁဵတ်းသင်လႄႈဝႃႈ ပေႃးလႆႈလူႇဝိႁၢၼ်ၼႆႉ သမ်ႉဢမ်ႇပဵၼ်ၵူၼ်းယွင်ႇၼႆ။ ပေႃးမီးလူႇတၢၼ်းဝတ်ႉဝႃႇဝိႁၢၼ်ၸိူဝ်းၼႆႉ ပေႃးလႆႈလူႇဢဝ်ၼႆ သူၵေႃႈဝႃႈ ႁဝ်းၶဝ်ႈမႃးၼႂ်းဝိႁၢၼ်ၼႆႉၼႆ ႁဝ်းတႅင်ႇသတိ ဝႆႉသတိၵမ်းလဵဝ်ဢေႃႈ ၸွင်ႇၸႂ်ႈ။ ဢေႃႈ တေၶဝ်ႈမႃးတီႈၽၵ်းတူၼႆႉၵေႃႈ ဢေႃႈ ဢမ်ႇလႆႈတိုဝ်းၵႅပ်ႉႁေ ၶဝ်ႈမႃးလူင်ၼႆႉ ၼႆႉ သတိၸွင်ႇမီး ဢမ်ႇမီး။ ဢေႃႈ ၽႅဝ်မႃးတီႈသွင်ႇၼႃႈၽြႃးပဵၼ်ၸဝ်ႈ ဢေႃႈ လူဝ်ႇလႆႈၼင်ႈလီလီႁေ ဝႆႈၽြႃး ၼႆ ၼႆၵေႃႈ သတိၼႆႉၵိုၵ်းတူဝ် ၶဝ်ႈမႃးယူႇၼႂ်းဝိႁၢၼ်လူင်ၼႆႉ သတိၼႆႉၵိုၵ်း တၢၼ်ႇလီမေႃးၵေႃႈ ႁဝ်းဢမ်ႇမေႃးၼႆႉ သတိၼႃႇ။ ဢေႃႈ ၸႂ်ၸပ်းၽြႃး တြႃး သင်ႇၶႃႇ မၢင်ၸိူဝ်းမႃးၼင်ႈသမႃႇထိ မၢင်ၸိူဝ်းမႃးႁဵတ်းၵၢၼ်သတိပထၢၼ်ႇ ၼႆႉမၼ်းမႃးႁဵတ်းလႆႈၵေႃႈလႆႈ မႃးႁဵတ်းလႆႈၼႂ်းဝိႁၢၼ်လူင်ၼႆႉ ၼႆႉမၼ်းႁဵတ်းႁႂ်ႈႁဝ်းမီးသတိ။ ၵူၼ်းႁဝ်းၼႆႉ ဢၼ်မီးသတိၼၼ်ႉၼႃႇ သတိမၼ်းလုတ်ႈၼႆၵေႃႈ ဢၼ်ၼၼ်ႉပိူၼ်ႈႁွင်ႉၵူၼ်းယွင်ႇၼႃႇ။ ပိူၼ်ႈႁွင်ႉသင် မၼ်းမိူၼ်ၸိူင်ႉၵႃးၼၼ်ႉၼႃႇ လူတ်ႉဝႃႈၵႃးဝႃႈ ပေႃးပလိၵ်ႈမၼ်းပွင်ႇၼႆၵေႃႈ မၼ်းၵေႃႈၸူၼ်းပိူၼ်ႈ ၵႂႃႇတမ်ပိူၼ်ႈၼေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼႆႉၵေႃႈ မိူၼ်ၼၼ်ၼေႃႈ။ ၵူၼ်းႁဝ်းၼႆႉ ပေႃးသတိမၼ်းပွင်ႇ သတိလုတ်းၼႆၵေႃႈ ၶႃႈၵႃႈမီးဢၼ်မၼ်းၶႂ်ႈဝႃႈ ဝႃႈတိၵ်းတိၵ်း ပိူၼ်ႈၵေႃႈႁွင်ႉၵူၼ်းယွင်ႇၼေႃႈ။ ၼႃႇ ပေႃးလႆႈလူႇတၢၼ်းဝိႁၢၼ်ၼႆတႄႉ သတိၼႆႉလီၼႃႇဝႃႈ။ လွင်ႈမဝ်းယွင်ႇမႃး ဢမ်ႇပဵၼ်ၼႃႇ တိုၼ်းဝၢၼ်ႈၵၢတ်ႇၵၢင်ႈၵၢၼ်ၼႆႉ ဢမ်ႇလႆႈပဵၼ်ၵူၼ်းယွင်ႇၵူၼ်းဝႃႈ ၼႆႉပဵၼ်မၢႆဢၼ်ၼိုင်ႈၼေႃႈ။ ၵမ်းၼႆႉ ဝႃႈၸွမ်းထႅင်ႈဢၼ်လႄႈ တူဝ်မီးၵွင်ႉႁၢႆႉ ဢမ်ႇမႃးပၢႆႉ ယၢၼ်ၶၢႆႉၵႆၵႆၵႂႃႇ။ တူဝ်မီးၵွင်ႉႁၢႆႉ ဢမ်ႇမႃးပၢႆႉ ယၢၼ်ၶၢႆႉၵႆၵႆၵႂႃႇ။ ပေႃးလႆႈလူႇတၢၼ်းဝိႁၢၼ်ၼႆၼႆႉ ဢၼ်မီးၵွင်ႉႁေ တေမႃးမၢတ်ႇသႂ်ႇႁဝ်း တိူဝ်ႉသႂ်ႇႁဝ်း သိတ်ႇသႂ်ႇႁဝ်း တႅင်းသႂ်ႇႁဝ်း ၸိူဝ်းၼၼ်ႉ မႃးတိူဝ်ႉၺႃးလႆႈ။ ႁဵတ်းသင်ၼႆ ပေႃးႁဵတ်းဝိႁၢၼ်ၵျွင်းဝႃႈၸိူင်ႉၼႆ လူႇတၢၼ်းၼႆ တွင်ႈၵင်ႈၽႃမၼ်းလီလီ။ ၸွင်ႇၸႂ်ႈဢမ်ႇၸႂ်ႈ။ ၵင်ႈၽႃမၼ်း ႁႂ်ႈမၼ်းမီးလွင်ႈႁူမ်ႇလူမ်ႈ။ ၽၵ်းတူလူင် ၽၵ်းတူပွင်ႇ မၼ်းၵေႃႈႁဵတ်းဝႆႉၶႅမ်ႉၶႅမ်ႉ။ ပေႃးလႆႈယူႇတီႈၵၢင်ပၢင်ႇၵၢင်လႅင်ႉ ဢၼ်ဝႃႈၼၼ်ႉ ၵၢင်ဝၼ်းၵေႃႈယဝ်ႉ ၵၢင်ၼႂ်ၵေႃႈယဝ်ႉ ၵၢင်ၶမ်ႈၵၢင်ၶိုၼ်းၵေႃႈယဝ်ႉ ပေႃးၵႂႃႇယူႇၸွမ်းၵၢင်ပၢင်ႇၼႆ မႅင်းဝႃႈ ယုင်းဝႃႈ လိူၵ်ႇဝႃႈ ႁိၼ်ႉဝႃႈ ၸိူဝ်းၼႆႉ ၸွင်ႇမႃးၶူပ်း။ လူမ်းဝႃႈ လႅတ်ႇမႆႈဝႃႈ ၸိူဝ်းၼႆႉ ၸွင်ႇၺႃးဢမ်ႇၺႃး။ ပေႃးမႃးယူႇၼႂ်းဝိႁၢၼ်ဢဝ်ၼႆတႄႉ ဢိုတ်းပႅတ်ႈၽၵ်းတူဢဝ်ၼႆ ယုင်းဝႃႈ မႅင်းၵေႃႈ ဢမ်ႇမႃးၵဝ်းႁဝ်း။ ႁဝ်းလႆႈၼင်ႈတြႃးၵေႃႈ သမႃႇထိလီလီငၢမ်းငၢမ်း မၼ်းၶႅမ်ႉလႅပ်ႈ မၼ်းႁႄႉၵင်ႈပၼ်ဢၼ်ၼႆႉဝႃႈ ၼေႃႈ။ တမ်ႇသ မၵ်ႉၵသ ဝႃႇတ တပ္ပ ၸရိ တပ္ပ တမ်ႇပတႃႇၼ မၼ်းဝႃႈၼၼ်ႉ ၼႂ်းၵႂၢမ်းပတိသင်ႇၶႃႇယေႃးၼၼ်ႉ ၵႂၢမ်းၶုၵ်းၶူၼ်ႉ ပိတ်ႉၸဝဵၵ်ႉၶၼႃႇၼၼ်ႉပႃး။ ဢေႃႈ မၼ်းႁႄႉၵင်ႈပၼ် လူမ်းလႅတ်ႇဝႃႈ ၸဵမ်ယုင်းမႅင်းၸရၢင်း မႅင်းပိၵ်ႇလၢႆးၸိူဝ်းၼႆႉ မၼ်းႁႄႉၵင်ႈပၼ်ၼႆလႄႈ သၼေႇတိ သတိတမ်ႇပႁၵမ်ႇ ႁူဝ်တွင်ၶႂၢင် ႁၢင်တွင်ဝၢႆႇ ၸဝ်ႈတႃႇၼ ဢၼ်လူႇတၢၼ်းဝိႁၢၼ်ၵၢၼ်ၵျွင်းၼၼ်ႉၼႆႉ ဢၼ်ပဵၼ်မႅင်း ဢၼ်မီးၵွင်ႉဝႃႈ မႅင်းၸရၢင်းဝႃႈ ငူးဝႃႈ ၽေးၶဵၼ်လၢၵ်ႈငၢၵ်ႈဝႃႈ တေမႃးတိူဝ်ႉၼႆႉ ဢမ်ႇတိူဝ်ႉလႆႈၼႆ ၵႂႃႇတၢင်းလႂ်ၵေႃႈ မၼ်းလွတ်ႈၽေးၶဵၼ် လႆႈၵတ်းယဵၼ် ၼႆႉပဵၼ်ပရယူတ်ႇ ဢၼ်ၸဝ်ႈတႃႇၼသတ်ႉထႃးၶဝ် လႆႈမႃးႁူမ်ႈလူႇတၢၼ်း ဝိႁၢၼ်ၵၢၼ်ၵျွင်းၼႆႉ ၼႆႉပဵၼ်ဢၼ်ဝႃႈ တူဝ်မီးၵွင်ႉႁၢႆႉ ဢမ်ႇမႃးပၢႆႉ ယၢၼ်ၶၢႆႉၵႆၵႆၵႂႃႇ။ ဝႃႈၸွမ်းထႅင်ႈ ၽွၼ်းလီထႅင်ႈဢၼ်ၼိုင်ႈ။ ၶူၼ်တုမ်ႇၼိူဝ်ႉသၢၼ်ႈ ၸွင်ႇႁူႉဝႃႈ ၶူၼ်တုမ်ႇၼိူဝ်ႉသၢၼ်ႈ ၸွင်ႇႁူႉ။ ပေႃးၶၢဝ်းၵတ်းမႃး ပေႃးၵတ်းၼႆ ၼႂ်းသၢၼ်ႈၵႂႃႇၸိူင်ႉၼၼ်ၼေႃႈ ၸွင်ႇၸႂ်ႈ။ ၶူၼ်တုမ်ႇၼိူဝ်ႉသၢၼ်ႈ ပိုဝ်းပွၵ်ႇၽၢၼ်ႇ။ ၶူၼ်တုမ်ႇၼိူဝ်ႉၼႆႉ သၢၼ်ႈ သူမႃးပိုဝ်းလူင်းၵႂႃႇ။ မၢင်ၵေႃႉ ပေႃးဝႃႈ ၵႂႃႇတူၵ်းၸႂ်သေမဵဝ်းမဵဝ်းၼႆၵေႃႈ ၶူၼ်တုမ်ႇၼိူဝ်ႉၼႆႉ သၢၼ်ႈၵႂႃႇတင်းတူဝ်မဵဝ်းၼၼ်ႉ ၸွင်ႇပဵၼ်ၼႃႇ ဢမ်ႇပဵၼ်ၼႃႇ။ ပေႃးလႆႈလူႇဝိႁၢၼ်ၵၢၼ်ၵျွင်းၼႆႉ မဵဝ်းၼၼ်ႉတႄႉ ဢမ်ႇလႆႈလီပဵၼ်။ ၵွပ်ႈသင်လႄႈပဵၼ်ၸိူင်ႉၼၼ် ၵွပ်ႈပိူဝ်ႈၵူဝ်ၼေႃႈ။ ဝႃႈၸွမ်း ၶူၼ်တုမ်ႇၼိူဝ်ႉသၢၼ်ႈ ပိုဝ်းပွၵ်ႇၽၢၼ်ႇ ၶီႈယၢၼ်ႈၵူဝ်ႁၢႆၵႂႃႇ။ ၶူၼ်တုမ်ႇၼိူဝ်ႉသၢၼ်ႈ ပိုဝ်းပွၵ်ႇၽၢၼ်ႇ ၶီႈယၢၼ်ႈၵူဝ်ႁၢႆၵႂႃႇ။ ၵူၼ်းၼၼ်ႉၼႆႉ ပေႃးဢွၵ်ႇၸႂ်ၵူဝ်မႃးၼႆ ၶူၼ်တုမ်ႇၼိူဝ်ႉၼႆႉ သၢၼ်ႈၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵူၺ်းၵႃႈ ပေႃးလႆႈလူႇၵျွင်းၼႆႉ ၼေႃႈ ၸႂ်ၵူဝ်ၼႆႉ မီးဝႃႈ ၵူၼ်းႁဝ်းၼႆႉ မၼ်းမဵဝ်းဢမ်ႇလီၵူဝ်ၼႆႉ မၼ်းၵူဝ်ၵႂႃႇ မၼ်းမီးသတိလႄႈ မၼ်းၵိုင်ႇလီၵူဝ်ၵေႃႈ မၼ်းၵူဝ် ဢၼ်ၼႆႉ မၼ်းၸိုဝ်ႈမဵဝ်းၵူဝ်လူင် ဢၼ်ဝႃႈၼၼ်ႉ။ ၵူၼ်းႁဝ်းၼႆႉ မၼ်းပေႃးလႆႈလူႇၵျွင်းၼႆႉ မၼ်းမီးသတိလီလႄႈ ၵူၼ်းၼၼ်ႉၼႆႉ မၢင်ၸိူဝ်းၼႆႉ ပေႃးမီးသတိၼႆႉ ဢၼ်ၵိုင်ႇလီၵူဝ်ၵေႃႈ ၵူဝ်ၵေႃႈမီးလႄႈ ၵူၼ်းႁဝ်းၼႆႉ။ မၢင်ၵေႃႉၵူဝ်တိုၵ်းလိူၼ် ၸွင်ႇမီး၊ မၢင်ၵေႃႉၵူဝ်ပိင် ၸွင်ႇမီး။ မၢင်ၵေႃႉၼႆႉ ပေႃးႁၼ်ပိင်ၼႆႉ ၵူဝ်ၼႃႇ၊ မၢင်ၵေႃႉၵူဝ်ငူး ၸွင်ႇၸႂ်ႈ။ ပေႃးႁၼ်ငူးၼႆႉ ၶဝ်ၵေႃႈလဵတ်းၵႂႃႇလဵတ်းၶိုၼ်း၊ ၶဝ်ၵေႃႈယုပ်ႉၵႂႃႇယုပ်ႉၶိုၼ်း ၼေႃႈ။ မၢင်ၵေႃႉၵူဝ်ငူး၊ မၢင်ၵေႃႉၵူဝ်မူင်ႈၶူၼ် ၸွင်ႇၸႂ်ႈ။ ပေႃးမူင်ႈၶူၼ်မီးယူႇတီႈၶႃၽၵ်းပၵ်းၼႆႉ မၼ်းႁတ်းၵႂႃႇဢိတ်းဢႃႈ။ မၢင်ၵေႃႉၵူဝ်မူင်ႈတူၼ်ႇ မူင်ႈလဵၼ်း ၸွင်ႇၸႂ်ႈ။ ၼိုင်ႈၵေႃႉၵူဝ်ၼိုင်ႈမဵဝ်းဢႃႈ ၼႃႇ။ လႄႈ ႁဝ်းယၢမ်ႈႁၼ် မႄႈဢွၵ်ႇၵွင်ႉ ယူႇတၢင်းၼွင်ဢၢင်ႇသီႇပေႃႉၼႆႉ ႁဝ်းၽီပၢင်တြႃး တီႈၼွင်ၵေႃႈလူင် ၽွင်းသွၼ်းၼမ်ႉၼႆႉ ၽီပၢင်တြႃးၼႆႉ ၶဝ်ၵေႃႈမႃးႁဵတ်းဝေႇယႃႇဝိတ်ႉၸ ၶဝ်မႃးလႆႈ 2 ဝၼ်းၼႃႇ ဝေႇယႃႇဝိတ်ႉၸမႃးဝႃႈ မႄႈဢွၵ်ႇၼွင်ႉဢၢင်ႇ မိူဝ်းၶႃႈ ၸဝ်ႈႁဝ်း ၼႆဝႃႈ။ ႁဵတ်းသင်မိူဝ်းလႃႇ၊ ဝေႇယႃႇဝိတ်ႉသ ၽိတ်းၵၼ်ၼႃႇမႃး ၼႆဝႃႈ ၼေႃႈ။ ဝေႇယႃႇဝိတ်ႉသ သူၽိတ်းၵၼ်လႄႈ ပၢႆႈမိူဝ်းႁႃႉ ၼႆ။ ဢမ်ႇၸႂ်ႈၶႃႈ ၸဝ်ႈသြႃႇႁဝ်း၊ ႁဵတ်းသင်မိူဝ်းလႃႇ၊ မၼ်းၵူဝ်တႅင်ၸမ်ႇပူႇဝႃႈ ၼႆဝႃႈ။ ၵူဝ်တႅင်လၢႆးလူင်ၼႆဝႃႈၼႆ၊ ၵူဝ်တႅင်မူၼ်းမူၼ်းလူင်ၼႆ မၼ်းတၢင်ႇၶၢႆမိူင်းလႃးၼၼ်ႉ ၵူဝ်ၼၼ်ႉဝႃႈ တူၺ်းလူး။ ၽိူဝ်ႇၶိုၼ်းၵႂႃႇႁၼ် ဝၢႆးပၢင်တြႃးယဝ်ႉ ၶိုၼ်းၵႂႃႇႁၼ် ႁဵတ်းသင်မႄႈဢွၵ်ႇ ႁဵတ်းဝေႇယႃႇဝိတ်ႉသ တမ်းပႆႇတၼ်းယဝ်ႉ တိူဝ်ႉပေႃးပၢႆႈမိူဝ်းလႃႇၼႆ ၶႃႈၵူဝ်တႅင်ၸမ်ႇပူႇ ႁၼ်ဝႃႈ။ ၵူဝ်ႁၢင်ႈၵေႃႈ ၵူဝ်တႅင်ၸမ်ႇပူႇ ၼႆဝႃႈ။ ပဵၼ်ႁဵတ်းသင်ၵူဝ်လႃႇ မႄႈဢွၵ်ႇ၊ ၸွင်ႇမေႃႁဵတ်းတီႈၵူၼ်းၵေႃႈ ဢမ်ႇၸႂ်ႈၼႆ ဢမ်ႇႁူႉ။ ပေႃးၶႃႈႁၼ်ၼၼ်ႉ မူၼ်းတုလုမ်ႁေ လၢႆးၶလုၵ်းႁေ ပေႃးၽႃႇၼၼ်ႉၵေႃႈ လႅင်ၸၢင်ႉႁၢင်ႈႁေ ဢလူဝ်ႇ ၶႃႈၵူဝ် ၵူဝ်ၶူၼ်ၼုမ်ႇၼိူဝ်ႉၶႃႈသၢၼ် ၶႃႈပၢႆႈၵိၼ် ၶႃႈဢမ်ႇၵိၼ်ၼႆပွၵ်ႈ ၼႆဝႃႈ တူၺ်းလူး။ ၵူဝ်တႅင်ၸမ်ႇပူႇၵေႃႈမီး။ ၸင်ႇဝႃႈ ဢေႃႈ ပေႃးႁဝ်းလႆႈလူႇတၢၼ်းဝိၼ်ႇၵၢၼ်ၸဝ်ႈၼႆႉ ဢၼ်လီၵူဝ်ၼၼ်ႉ ႁဝ်းဢမ်ႇၵူဝ်။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပေႃးလႆႈယူႇၼႂ်းဝိႁၢၼ်ၵၢၼ်ၵျွင်းၼႆႉၼႆ ၸႂ်ႁဝ်းၼႆႉ ဢုၼ်ႇၼိူဝ် ပေႃႈမႄႈႁဝ်းၶဝ်ဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းမီးပႃးလဵဝ်ၵေႃႈ ႁဝ်းမီးၵူၼ်းၼိုင်ႈၵေႃႉသွင်ၵေႃႉၶႃႈ ပေႃးႁဝ်းလႆႈယူႇၼႂ်းႁေႃၼႂ်းႁိူၼ်းၼႂ်းၵျွင်း လီလီငၢမ်းငၢမ်း ႁိူၼ်းႁဝ်းၵေႃႈ ႁူမ်ႇလူမ်ႈလီလီ ဢုပသႅၼ်ႇမႃးပဵၼ်ႁိူၼ်း တီႈယူႇတီႈသဝ်း ဢိုတ်းဝႆႉၽၵ်းတူမၼ်းလီလီၼႆတႄႉ ၸႂ်ၵူဝ်ႁဝ်းၼႆႉ မၼ်းမီး သလွမ်ႇတေႃႇၸမ်ႉဝႃႈ ၵၢင်ၶမ်ႈၵၢင်ၶိုၼ်းၸိူင်ႉၼႆ ပေႃႈဢွၵ်ႇမႄႈဢွၵ်ႇၶဝ် ၵေႃႉလဵဝ် လၢႆၵေႃႉ ၵေႃႉလဵဝ် ပိူၼ်ႈဝႃႈ ၵေႃႉလဵဝ်တိင်ႇတိဝ်းဢႃႉ ၼေႃႈ၊ ၵေႃႉလဵဝ်တိင်ႇတိဝ်း ဢမ်ႇမီးတႆးၵေႃႉႁေၵေႃႉ လႆႈၵႂႃႇယူႇၼႂ်းၵၢင်ပၢင်ႇၵၢင်လႅင်ႉ လပ်းသိင်ႇၽိုတ်ႉၽိုတ်ႉ ဢမ်ႇႁၼ်သင် ၽႆးၵေႃႈဢမ်ႇမီး။ ၵေႃႉလဵဝ် သမ်ႉလႆႈယူႇၼႂ်းၵၢင်ပၢင်ႇလူင်ဝႆႉ ပၢင်ႇလပ်းသိင်ႇလူင်ၼၼ်ႉၼႆ ၼႂ်းၸႂ်ၼႆႉ တေပဵၼ်ႁိုဝ်မႃး ၵူဝ်ဢမ်ႇၵူဝ်၊ ၸွင်ႇဢွၵ်ႇၸႂ်ၵူဝ်၊ ၵူဝ်ဢႃႈ။ ဝူၼ်ႉတူၺ်းလူး ဢမ်ႇမီးၽႂ်ၽၢႆႇလင်ႁဝ်းၵေႃႈ ဢမ်ႇမီးၽႂ်ၽၢႆႇၼႃႈၵေႃႈ ဢမ်ႇမီးၽႂ်မီးႁဝ်း ၵေႃႉလဵဝ် တိင်ႇတိဝ်းယူႇၼႂ်းလပ်းသိင်ႇ တီႈၵၢင်ပၢင်ႇ ဢမ်ႇမီးၽႂ်ၵႆယၢဝ်းၵူၼ်းၼၼ်ႉၼႆ ၼႂ်းၸႂ်ၼႆႉ ဢွၵ်ႇၸႂ်ႁၢင်ႈမႃး ၵူဝ်ဢႃႈ။ ၵူဝ်သင်။ ၵူဝ်ၽီ ၵူဝ်ၽဵတ်ႇ ဢႃႇလူဝ်ႇ။ ပေႃးၼႆ ႁဝ်းထၢမ်တူၺ်း ပီႈၼွင်ႉၶဝ် တၢင်းၵဵင်းတုင် ၸိူဝ်းယၢင်းပူးၼႆႉ ၸွင်ႇယၢမ်ႈႁၼ်ၼႃႈၽီ၊ ၸွင်ႇယၢမ်ႈႁၼ်ၽဵတ်ႇ။ သမ်ႉယၢမ်ႈႁၼ် သမ်ႉၵူဝ်ႁၢင်ႈလႆႈ။ ပေႃးၼၼ် ၵူၼ်းၵေႃႉဢေႃႈ မိူဝ်ႈၵူႈပွၵ်ႈတၢင်းႁဝ်း မၼ်းပႆႇမီး တီႈလၢႆးမၼ်းပႆႇမီး ၽူင်းၸိူဝ်းၼၼ်ႉပႆႇမီး တႃႇတေသူင်ႇၶၢဝ်ႇၼႆႉၼႆ ၵမ်ႈၽွင်ႈ ၵူၼ်းယိပ်းလၢၵ်ႈၼၢၵ်ႈၶဝ် မႃးၸႂ်ႉၵူၼ်းဝၢၼ်ႈၼႃႇ တႅမ်ႈလိၵ်ႈႁေၵေႃႈ ၸႂ်ႉၵႂႃႇသူင်ႇဝၢၼ်ႈပုၼ်ႉဝၢၼ်ႈၼႆႉႁေၼႆ ပေႃးပဵၼ်လိၵ်ႈလမ်ႇလွင်ႈၼႆလႄႈ ဢဝ်မၢၵ်ႇၽိတ်ႉသႂ်ႇလူင်းႁေၵွၼ်ႇၼေႃႈ ၼႃႇ လိၵ်ႈမၢၵ်ႇၽိတ်ႉဝႃႈ သူင်ႇပႃးၽႂ်ဝႃႈ ပေႃးသမ်ႉၸမ်ပဵၼ်ႁေၼၼ်ႉ သမ်ႉသႂ်ႇပႃးမၢၵ်ႇၵွင်ႈႁေၵွၼ်ႇၼေႃႈ ၵႂႃႇသူင်ႇပႃးၽႂ်ၼႆဝႃႈၼႃႇ ၵႂႃႇမႃးပၼ်တီႈပူႇၵႄႇ ပူႇၵႄႇၵေႃႈ မႃးႁၼ်လိၵ်ႈမၢၵ်ႇၵွင်ႈၽိုၼ် တေလႆႈၵႂႃႇသူင်ႇဝၢၼ်ႈတၢင်းပုၼ်ႉၵႆဝႆႉၼႆ တူၵ်းလႄႈ ၽႂ်တေၵႂႃႇသူင်ႇလိၵ်ႈၼႆ ပူႇၵႄႇႁွင်ႉဢႃႈ ၸႂ်ႉၵႂႃႇၵူၼ်းၵႂႃႇႁွင်ႉမႃး ၶမ်ႈၵေႃႈၶမ်ႈဢေႃႈ ၵႂႃႇႁွင်ႉဢၢႆႈၵမ်ႇၼႆမႃး ဢၢႆႈၵမ်ႇ ယၢမ်းမိူဝ်ႈပုၼ်ႈၽွင်း ၵႂႃႇသူင်ႇလိၵ်ႈဝၢၼ်ႈပုၼ်ႉဝႃႈမႂ်းၼႆ ဢေႃႈ ဝၢၼ်ႈလႂ်ၶႃႈ ပူႇၵႄႇ ဝၢၼ်ႈပေႃးၶမ်ႈဢေႃႈလႄႈၼႆ မၼ်းၸၢင်ႈဝႃႈမႂ်းႁူႉ ၼႆႉမၼ်းပဵၼ်လိၵ်ႈလမ်ႇလွင်ႈဢႃႈၼႆႉ လိၵ်ႈလမ်ႇလွင်ႈၸိူင်ႉႁိုဝ်ၶႃႈ ပူႇၵႄႇဢေႃႈ ပႃးမၢၵ်ႇၵွင်ႈႁေလႄႈ မႂ်းဝႃႈၼႆဝႃႈ ပေႃးဢမ်ႇသူင်ႇၼႆ ၺႃးတၢမ်ႇတၢႆဝႃႈၼႆ ၼေႃႈ ပေႃးဢမ်ႇသူင်ႇ ၺႃးတၢမ်ႇတၢႆဝႃႈၼႆ ၼေႃႈ လိၵ်ႈမၢၵ်ႇၵွင်ႈၼႆႉ ၵႂႃႇသူင်ႇၼႆ ၶမ်ႈၼႆႉၶႃႈ မိူဝ်ႈၽုၵ်ႈၶႃႈ လူင်းၵႄႇ ၶမ်ႈၼႆႉ ၶႃႈဢမ်ႇႁတ်းၵႂႃႇၶႃႈ ႁဵတ်းလၢႆၵမ်း တေပေႃးၵႂႃႇဝၢၼ်ႈပုၼ်ႉ တေလႆႈလတ်းပႃႇႁဵဝ်ႈၼႆဝႃႈ တေလႆႈႁဵတ်းသင် တေလႆႈလတ်းပႃႇႁဵဝ်ႈၼႆဝႃႈ ၶႃႈဢမ်ႇႁတ်းၵႂႃႇ ႁဵတ်းသင်မႃးႁတ်းလိၵ်ႈမၢၵ်ႇၵွင်ႈၼႆ ဢမ်ႇႁတ်း ၵဝ်ၵူဝ်ၽဵတ်ႇၵဝ် ၼႆဝႃႈ ဝႃႈႁိုဝ်ၵေႃႈ ၵဝ်ၵူဝ်ၽဵတ်ႇၵဝ် ၼႆဝႃႈ လိၵ်ႈမၢၵ်ႇၵွင်ႈဢၼ်ၼႆႉ ၵႂႃႇသူင်ႇလႆႈ ဢမ်ႇသူင်ႇလႆႈၼႃႇ ဢမ်ႇသူင်ႇ မၢၵ်ႇၵွင်ႈႁဵဝ်ႈ မၢၵ်ႇၵွင်ႈ မၢၵ်ႇၵွင်ႈႁဵဝ်ႈ မၢၵ်ႇၵႅင်ႈႁဵဝ်ႈ မၢၵ်ႇၵၢင်ႈႁဵဝ်ႈ ဢမ်ႇၵႂႃႇ ဢၢႆႈၵမ်ႇတိုၼ်းဢမ်ႇၵႂႃႇ ႁဵတ်းသင်လႃႇဢၢႆႈ ၵဝ်ၵူဝ်ၽဵတ်ႇၵဝ် ၼႆဝႃႈ မၼ်းႁဵတ်းသင်ၵေႃႈ မၼ်းဝႃႈၼၼ်ႉ မီးတီႈပွင်ႇ ၵူဝ်ၽဵတ်ႇၵဝ် ဢမ်ႇၸႂ်ႈၵူဝ်ၽဵတ်ႇပိူၼ်ႈ၊ ၵဝ်ၵူဝ်ၽဵတ်ႇၵဝ်ဢႃႈ ဝႃႈ။ တီႈတႄႉ ဢၼ်ႁဝ်းၵူဝ်ၼႆႉ မၼ်းပဵၼ်တီႈၸႂ်ႁဝ်းဝႆႉ။ မိူဝ်ႈၵူႈပွၵ်ႈ ပၢၼ်ၶုၼ်သႃႇၼၼ်ႉၼႆႉ ၵူၼ်းတၢင်းတၢင်ႉယၢၼ်းႁဝ်း တၢင်ႇယၢပ်ႇၽိၼ်ႇၼႆႉၵေႃႈလႄႈ မႃးၸွမ်းသူင်ႇပိူၼ်ႈ ၽႅဝ်ၼႄႇၸပ်းမိူင်းထႆးၼႆႉၼႆႉ တႃႇပႆတင်းၶိုၼ်း တင်းၶိုၼ်း ၵၢင်ဝၼ်းၼႆႉ ဢမ်ႇႁတ်းပႆ၊ ၵၢင်ၶမ်ႈပႆၵေႃႈ ၶၢဝ်းလိူၼ်လပ်းၼႆႉ ဢမ်ႇႁတ်းပႆ၊ ပႆၶၢဝ်းလိူၼ်လႅင်း ဢမ်ႇႁတ်းတႆႈၾႆး၊ ၾႆးသၢႆၼႆႉ ဢမ်ႇႁတ်းတႆႈ ၵူဝ်ပိူၼ်ႈႁၼ်ၼႆဝႃႈ ၵႂႃႇ ၵၢင်ၶိုၼ်း တင်းၶိုၼ်း တင်းၶိုၼ်း။ ထိုင်မႃးၶိုၼ်းၼိုင်ႈၼႆႉ ၶဝ်ႁိူဝ်ႉၼႃႇၼႃႇ၊ ၶၢဝ်းတၢင်းၵေႃႈၵႆမႃး လိူၼ်ၵေႃႈၶႂ်ႈၸမ်ၸမ်ဢႃႈ။ ဢလူဝ်း ပႃးတင်း ဢဝ်တင်းမႃႉၶဝ် ၸုင်ၸုင်ၸုင် ၵႂႃႇၽႅဝ်တီႈ လိုၵ်ႉၼႆႉၼေႃႈ ၶိုၼ်းၼႆႉႁေး။ ပဵၼ်ႁိုဝ်ပဵၼ် ႁဝ်းၶျႃႉပၢင်ႁဝ်းၵႃႈၼႆႉ ႁဝ်းၼွၼ်းၵႃႈၼႆႉၼႆ ၶဝ်ၵေႃႈ ဢမ်ႇတူၺ်းသင်သိင်ႇ ၶႂ်ႈၼွၼ်းၼႃႇ ပၢင်မၼ်းမတ်ႉမႃႉၶဝ်ဝႆႉၵေႃႈ ဢွၼ်ၵၼ်ၼွၼ်း သိုပ်ႇၽႂ်တၼ်းမၼ်းၼႆႉ လပ်းႁူၽေႃးၽေႃးတင်းၶိုၼ်း ဢီႈသင်ၵေႃႈ ဢမ်ႇလွၵ်ႇၶဝ်ႁေမဵဝ်းၵေႃႈ ထိုင်မႃးမိူင်းၸမ်တေလႅင်း မႃးသမူင်သမၢင် ဢၢႆႈၵွင်ႉႁႂ်ႈတိုၼ်ႇၸဝ်ႉႁေ မၼ်းၵေႃႈလုၵ်ႉႁေ ဢၢင်ႈၵႂႃႇဢွၵ်ႇၼွၵ်ႈ ၼေႃႈ။ မၼ်းဢၢင်ႈလုၵ်ႉႁေလႄႈ ၵႂၢမ်းတႆးႁဝ်းတၢင်းပိူၼ်ႈၼႆႉ ဝႃႈတႄႉၵေႃႈ ၵႂႃႇလႄႇပၢင်ႇၼႆ ဝႃႈ ပီႈၼွင်ႉတၢင်းၵဵင်းတုင်ၼႆႉ ဢမ်ႇဝႃႈ ႁႃႉ ၵႂႃႇလႄႇပၢင်ႇၼႆႉ ဢမ်ႇဝႃႈ။ ၵႂၢမ်းတႆးၼႆႉ သမ်ႉဝႃႈ လႄႇပၢင်ႇ ႁႂ်ႈမူၼ်ႉၶဝ်ႈယုမ်ႉ သမ်ႉပွင်ႇၵၼ်ၼေႃႈ။ သမ်ႉဝႃႈ ၵေႃႈလႆႈၵႂႃႇလႄႇပၢင်ႇၵမ်းၼႆႉ သမ်ႉၸဝ်ႈၵႂႃႇတီႈပၢင်ႇ ႁႂ်ႈမူၼ်ႉၶဝ်ႈယုမ်ႉၵႂႃႇၼႆၼႃႇ။ မၼ်းၵေႃႈဢၢင်ႈၵႂႃႇလႄႇပၢင်ႇဝႃႈၵေႃႈ ၽိူဝ်ႇၵႂႃႇမိူင်းၶႂ်ႈလႅင်းဢိတ်းၼၼ်ႉၼႃႇ မၼ်းၼင်ႈ ၵႂႃႇၼင်ႈၵႃႈပုၼ်ႉၼႆႉ ပဵၼ်သင်ၼႆ ပဵၼ်ၶုမ်ၵူၼ်းတၢႆဝႃႈ ပဵၼ်သင် ၽိူဝ်ႇတူၺ်းလီလီ ႁိမ်းႁွမ်းၸိူဝ်းၼၼ်ႉ တီႈၶဝ်ယူႇၼၼ်ႉ ပဵၼ်ၶုမ်ပႃႇႁဵဝ်ႈၵူၼ်းတၢႆ ဢၼ်တိုၵ်ႉမႃးၽင်မႂ်ႇၵေႃႈမီး လူမ်းလႄႇပၢင်ႇၵေႃႈ ႁၢႆမူတ်းလႄႈဢေႃႈ ႁၢႆမူတ်းဢေႃႈ။ ၼႅတ်ႈလႅၼ်ႈလူင်းၶိုၼ်းမႃးၸူးတီႈၶဝ်။ မၼ်းမႃးႁွင်ႉၶဝ်ၵေႃႈ မၼ်းၸိုဝ်ႈဝႃႈ ႁွင်ႉလွႆးလွႆး ႁူၺ်း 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 လုၵ်ႉလႄႈ လုၵ်ႉလႄႈ တီႈႁဝ်းၼွၼ်းၼႆႉ ပဵၼ်ပႃႇႁဵဝ်ႈၼႆ သဵင်ပေႃးသၼ်ႇ။ မိူဝ်ႈၶဝ်ပႆႇႁူႉဝႃႈ ပဵၼ်ပႃႇႁဵဝ်ႈၼႆ ၵူၼ်းၸိူဝ်းၼၼ်ႉၵေႃႈ ၼွၼ်းႁူဝ်လပ်း ပေႃးဝႃႈႁူႉဝႃႈ ပဵၼ်ပႃႇႁဵဝ်ႈၼႆ ၵူဝ်သၼ်ႇႁင်းၽႃႁင်းမၼ်းၼႆႉ ၼႅတ်ႈတေႃႉၶူဝ်းႁႂ်ႈပၢႆႈၵမ်းလဵဝ်။ ဢၼ်ၼၼ်ႉ ၶဝ်ၵူဝ်ၽဵတ်ႇၼႃႇၼႆ မၼ်းၸႂ်ႈ ၶဝ်ၵူဝ်ၸႂ်ၶဝ်။ ဢၼ်ဢၢႆႈၵေႃႉၼၼ်ႉဝႃႈ ၵဝ်ၵူဝ်ၽဵတ်ႇၵဝ် ဢၼ်ဝႃႈၼၼ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းၶိုၼ်းၵူဝ်ၸႂ်ႁဝ်းၵေႃႈလႆႈ ၶဝ်တမ်းႁူႉၽဵတ်ႇ ၽီၵေႃႈဢမ်ႇတၼ်းမႃးလွၵ်ႇၶဝ် ၸႂ်ၶဝ်ၶိုၼ်းလွၵ်ႇၶဝ်လႄႈ ၶဝ်ၵေႃႈပၢႆႈတင်းၶိုၼ်းၼၼ်ႉၼေႃႈ။ ၼၼ်ႉပဵၼ်ၼႆဢႃႈ။ ၵူၺ်းၵႃႈ ပေႃးႁဝ်းလႆႈလူႇဝိႁၢၼ်ၵၢၼ်ၵျွင်းၼႆတႄႉၵေႃႈ ၸႂ်ၵူဝ်ၼႆႉမၼ်းမီး ၼေႃႈ။ ၶိုၼ်းမႄးဝႃႈၸွမ်းၼႆႉ ၶူၼ်တုမ်ႇၼိူဝ်ႉသၢၼ်ႈ ပိုဝ်းပွၵ်ႇၽၢၼ်ႇ ၶီႈယၢၼ်ႈၵူဝ်ႁၢႆၵႂႃႇ ၶူၼ်တုမ်ႇၼိူဝ်ႉသၢၼ်ႈ ပိုဝ်းပွၵ်ႇၽၢၼ်ႇ ၶီႈယၢၼ်ႈၵူဝ်ႁၢႆၵႂႃႇ။ ၼႂ်းၸႂ်ၵူဝ်ၼႆႉ မီး ပေႃးလႆႈလူႇၵျွင်းၼႆႉ ပေႃးလႆႈ ပိူၼ်ႈလႆႈၶဝ်ႈမႃးယူႇၼႂ်းၵျွင်း ၼႂ်းဝိႁၢၼ်ၼႆႉၼႆႉ ဢိုတ်းပႅတ်ႈၽၵ်းတူလီလီငၢမ်းငၢမ်းၼႆႉ ၸႂ်ၵူဝ်ၼႆႉ မီးယဝ်ႉ။ ၽူႈလၵ်ႉၵူၼ်းၸူၼ်ၵေႃႈ ဢမ်ႇၸၢင်ႈမႃးၵဝ်း၊ ၵူၼ်းႁၢႆႉၵေႃႈ ဢမ်ႇၸၢင်ႈမႃးၵဝ်း၊ ၽီဝႃႈ ၽဵတ်ႇဝႃႈၵေႃႈ မၼ်းဢမ်ႇၸၢင်ႈမႃးၵဝ်း၊ မၼ်းဢုၼ်ႇၸႂ်ၼၼ်ႉၼႃႇ ပေႃးလႆႈလူႇဝိႁၢၼ်ၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ႁူဝ်တွင်ၶၢင် ႁၢင်တွင်ဝၢႆႇၼႆႉ ၸႂ်ၵူဝ်ၼႆႉ မီးဝႃႈ။ တႄႇဝႃႈ ၸွမ်းပရယူတ်ႇထႅင်ႈဢၼ်ၼိုင်ႈ ၽၼ်လီၽၼ်ငၢမ်း ၽၼ်ၵပ်းတၢမ်း ဢမ်ႇႁၢမ်းလႆႈၽၼ်ၵႂႃႇ။ ၽၼ်လီၽၼ်ငၢမ်း ၽၼ်ၵပ်းတၢမ်း ဢမ်ႇႁၢမ်းလႆႈၽၼ်ၵႂႃႇ။ ၽၼ်လီၽၼ်ငၢမ်း ၽၼ်ၵပ်းတၢမ်း ဢမ်ႇႁၢမ်းလႆႈၽၼ်ၵႂႃႇ။ သတ်ႉထႃး ဢၼ်လႆႈလူႇဝိႁၢၼ်ၵၢၼ်ၵျွင်း တီႈယူႇတၼ်းသဝ်းၼႆႉၼႆႉ ၼွၼ်းၼႆၵေႃႈ ၼွၼ်းလပ်းၽၼ်လီ ၽၼ်ႁုၵ်ႉၽၼ်ႁၢႆႉၼႆႉ ဢမ်ႇလႃႈလႄႈမီးဝႃႈ ၼေႃႈ။ ၵူၼ်းၼၼ်ႉၼႆႉ ပေႃးႁဝ်းၼွၼ်းလပ်းၽၼ်လီၼၼ်ႉ ပွင်ႇဝႃႈႁင် ပၢႆးယူႇလီႁဝ်းၶႅမ်ႉ။ ဢီႈသင်ႁဝ်းၶႅမ်ႉ။ ပေႃးလိူတ်ႈႁဝ်းမႃးဢမ်ႇလီ ပၢႆးယူႇလီႁဝ်းဢမ်ႇၶႅမ်ႉၼႆ ႁဝ်းၼွၼ်းၼႆ ၽၼ်ႁုၵ်ႉႁၢႆႉႁၢႆႉ ၼေႃႈ။ ၼၼ်ႉပိူၼ်ႈႁွင်ႉၽၼ်ႁုၵ်ႉႁၢႆႉ ၼေႃႈ။ ၽၼ်ႁုၵ်ႉႁၢႆႉၼႆ မၢင်ပွၵ်ႈၼႆ ႁၼ် ၽၼ်ႁၼ် မႃဝႃႈ လမ်းၶူပ်းႁဝ်း မီသိူဝ်လမ်းၶူပ်းႁဝ်း ပိူၼ်ႈလမ်းငႅပ်းႁဝ်း ၸိူဝ်းၼႆႉ ပၢႆႈပၢႆႈ တိုၼ်ႇမႃး သမ်ႉပေႃးၸႂ်တိုၵ်ႉသၼ်ႇလူၺ်ႈလူၺ်ႈၵေႃႈမီး ၸွင်ႇမီးဢႃႈ မီး။ မၢင်ပွၵ်ႈၵေႃႈ လူဝ်ႇၼွၼ်းၽၼ်ၼႆႉ ၼႅတ်ႈလႅၼ်ႈၵေႃႈ သမ်ႉလႅၼ်ႈလႆႈၵေႃႈမီး ၸႃႉ ၼႆႉ တေႁဝ်းၼွၼ်းၶူတ်ႉ ၼေႃႈ ပေႃးၼွၼ်းၶူတ်ႉၼွၼ်းငေႃးၼႆ ၽၼ်ၼွၼ်းၵၢင်ၶိုၼ်းၵေႃႈ လႅၼ်ႈၵေႃႈ ဢမ်ႇလႅၼ်ႈၽၢႆၼၼ်ႉၼႃႇ ပိူၼ်ႈသမ်ႉလမ်းတေၶိုတ်းဢဝ်ၼႆ။ မဵဝ်းၼၼ်ႉ ပိူၼ်ႈႁွင်ႉဝႃႈ ၽၼ်ႁုၵ်းၽၼ်ႁၢႆႉ။ ၸဝ်ႈတႃႇၼၼႆႉ လူႇတၢၼ်းဝိႁၢၼ်ၼႆႉတႄႉ ၽၼ်လီၽၼ်ငၢမ်း ၽၼ်ၵပ်းတၢမ်းၼႆႉ လႆႈမီးၽၼ်လီၵူၺ်းဝႃႈ။ ၽၼ်ၵေႃႈ တိုၼ်ႇမႃးၵေႃႈ ဢူဝ်း ၵေႃႈၼွၼ်းၽၼ်ၼၼ်ႉ ပဵၼ်လီသေလၢႆၼေႃႈ ၼႆ ပဵၼ်ၸိူင်ႉၼၼ်ၼႃႇ။ မၢင်ပွၵ်ႈ ႁဝ်းတိုၵ်ႉၽၼ်ၶႅမ်ႉ မၼ်းၵေႃႈတိုၼ်ႇမႃး ဢလူဝ်း ၽၼ်ၵေႃႈ မိူဝ်ႈၵႆႈတႃႉ လီသေလၢႆလႃႈ ၼႆ တိုၵ်ႉၽၼ်ပျေႃႇယူႇၼႂ်းၽၼ်ႁဝ်းၼၼ်ႉၼႆႉ။ ၼႆႉပဵၼ်ၸဝ်ႈတႃႇၼ လႆႈလူႇတၢၼ်းဝိႁၢၼ်ၵၢၼ်ၵျွင်းၼႆႉ မီးၽၼ်လီဝႆႉ ၽၼ်ႁုၵ်းၽၼ်ႁၢႆႉၼႆႉ ဢမ်ႇလႃႈလီမီးဝႃႈ တၵႃႇႁဝ်းၶဝ်။ ၼႆႉ ၵူၼ်းႁဝ်း ပေႃးၶႂ်ႈမီးၽၼ်လီၽၼ်ငၢမ်း ၽၼ်ၵပ်းတၢမ်းၼႆတႄႉၵေႃႈ ႁဝ်းလူဝ်ႇလႆႈႁဵတ်းပဵၼ်သထႃး ဢၼ်လႆႈလူႇတၢၼ်းဝိႁၢၼ်ၵၢၼ်ၵျွင်း။ တႄႇဝႃႈ ၽၼ်လီၽၼ်ငၢမ်း ၽၼ်ၵပ်းတၢမ်း ဢမ်ႇႁၢမ်းလႆႈၽၼ်ၵႂႃႇၼႆႉ ၸိူဝ်းမႃးထွမ်ႇတြႃးၸိူဝ်းၼႆႉ ဢၼ်ယၢမ်ႈၽၼ်ႁၢႆႉ ၸွင်ႇမီးဢႃႈ။ ပေႃးတိုၼ်ႇမႃးၼႆ ၸႂ်ၸွင်ႇသၼ်ႇၼႃႇ။ ၽၼ်ႁၢႆႉၼႆႉ ဢမ်ႇလီၼႃႇ။ ႁဝ်းၸဝ်ႈသုၶမ်းၵေႃႈ ယၢမ်ႈၽၼ်ႁၢႆႉပွၵ်ႈၼိုင်ႈ။ ဢလူဝ်း ႁၢႆႉတႄႉႁၢႆႉဝႃႈ ၽၼ်ႁဝ်းပွၵ်ႈၼၼ်ႉ ၸွင်ႇသထႃးၶဝ် ၸွင်ႇပေႃႈမႄႈၶဝ် ၸွင်ႇၶႂ်ႈႁူႉဢႃႈ။ ၽၼ်ၸဝ်ႈသုၶမ်း ၽၼ်ႁၢႆႉ ၶႂ်ႈႁူႉဢႃႈ။ ၶႂ်ႈႁူႉတႄႉတႄႉဢႃႈ။ သမ်ႉၶႂ်ႈႁူႉယၢင်ႇလႂ်။ ၸဝ်ႈၵေႃႈ သမ်ႉၶႂ်ႈလၢတ်ႈၵေႃႈမႃး။ ၸဝ်ႈၽၼ်ႁၢႆႉဝၼ်းၼၼ်ႉၼႃႇ ဢလူဝ်း ၼႂ်းၽဝၸဝ်ႈၼႆႉ ႁၢႆႉတႄႉႁၢႆႉဝႃႈ တၵႃႇၶဝ်ဝႃႈ။ သမ်ႉၽၼ်ၸိူင်ႉႁိုဝ်လႄႈၼႆ ၽၼ်ၵႂႃႇ ႁေဝႃႈ ၸဝ်ႈသုၶမ်းသိၵ်းၵေႃႈဝႃႈႁေ ၽၼ်ႁၼ် တူဝ်ၸဝ်ႈၵဝ်ႇၼႆႉ သိၵ်းဝႃႈၼႆ ၼုင်ႈၶူဝ်းၵူၼ်းႁိူၼ်းႁေဝႃႈ ႁိုဝ် ၵဝ်မႃးထၢၵ်ႈမိူဝ်ႈလႂ် သိၵ်းမိူဝ်ႈလႂ်လႃႇမႃးၼႆ ဢလူဝ်း ၸႂ်ၼႆႉ ပေႃးဢမ်ႇလီဢႃႈ။ ၵဝ်တေႁဵတ်းႁိုဝ် မိူဝ်းၶိုၼ်းတၢင်ႉယၢၼ်း၊ ၵဝ်တေႁဵတ်းႁိုဝ် မိူဝ်းၼႄၼႃႈပၼ်တီႈတၵႃႇၶဝ်ၼႆ ဝူၼ်ႉၼႆ ၸႂ်ဢမ်ႇလီ။ ၵဝ်ႁဵတ်းသင် ၵဝ်သမ်ႉမႃးထၢၵ်ႈပွင်ႁၢင်ႈၼႆ ၸႂ်ၼႆႉဢမ်ႇလီ။ ယူႇၵမ်းၽႅတ်ႇ တိုၼ်ႇမႃးပလိုၵ်ႉၼႆ ဢလူဝ်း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  ၶိုၼ်းၵႂႃႇပဵၼ်ၽၼ်လႃႈ။ ၼၼ်ႉၼႃႇ ပဵၼ်ၽၼ်ႁၢႆႉ ၸဝ်ႈသုၶမ်းၼႆႉၼေႃႈ။ ဝႆႉၵၼ်ၼေႃႈ။ ၵမ်းၼႆႉ သုတ်းထၢႆႉမၼ်း မၢႆ 7 ၼႆႉ ၼေႃႈ ဝႃႈၸွမ်း ဢွၵ်ႇပူၼ်ႉတုၵ်ႉယၢၵ်ႈ လႆႈၽူဝ်မၢၵ်ႈ သုတ်းသၢၵ်ႈသမ်ႇသရႃႇ။ ဢွၵ်ႇပူၼ်ႉတုၵ်ႉယၢၵ်ႈ လႆႈၽူဝ်မၢၵ်ႈ သုတ်းသၢၵ်ႈသမ်ႇသရႃႇ။ ၵမ်းလိုၼ်းသုတ်းၼႆႉ ၽဝၵမ်းလိုၼ်းသုတ်း ဢၼ်တိမၽဝၼႃႇ ၽဝၵမ်းလိုၼ်းသုတ်းၼႆႉ သထႃးတၵႃႇ ဢၼ်လႆႈလူႇတၢၼ်းဝိႁၢၼ်ၵၢၼ်ၵျွင်းၼႆႉ ထိုင်တီႈဝေးလႃးၶၢဝ်းယၢမ်းလႆႈတြႃးၼႆႉၵေႃႈ လႆႈငၢႆႈငၢႆႈၵူၺ်းဝႃႈၼႆ။ ဢမ်ႇတၢပ်ႈလႆႈယၢပ်ႇသင်ဝႃႈ။ ႁဝ်းမႃးတူၺ်း ၽတ်ႉတသိမထေႇ ဢၼ်လႆႈလူႇၵျွင်းမႆႉဢေႃႈၼၼ်ႉလႄႈ လႆႈလူႇတၢၼ်းၵျွင်းမႆႉဢေႃႈ ၸၢတ်ႈလဵဝ်ၵူၺ်း။ ၵျွင်းဢွၼ်ႇၶဝ်ၼၼ်ႉၵေႃႈ ပၸ်ႉၸေၵပုတ်ႉထႃႇ မႃးပုတ်ႈၵၼ်ယူႇၵႂႃႇ ပႅတ်ႇဢူင်းပႅတ်ႇပႃး။ ၶဝ်သမ်ႉလူႇပႃးသင်ႇၵၢၼ်းၼႆႉ လူႇၶဝ်ႈသွမ်းၽၵ်းသွမ်းၼႆႉၵေႃႈ ႁဵတ်းၼၼ် တႃႇၸဝ်ႈပႅတ်ႇပႃး မႃးယူႇသဝ်းၵႂႃႇ ၶၢဝ်းတၢင်း 3 လိူၼ် 3 လိူၼ် ၼိုင်ႈပွၵ်ႈ မႃးယူႇသဝ်းၼိုင်ႈပႃး။ ၶဝ်လႆႈလူႇၵျွင်းမႆႉဢေႃႈၶဝ်ၼၼ်ႉၼႃႇ။ ထိုင်တီႈတၢႆၵေႃႈ မိူဝ်းထိုင်သဝၼ်ၼႆႉ မိူဝ်းၸမ်ပုၺ်ႈမိူင်းႁူၵ်းၶူင်းၼႆႉၵေႃႈ ၼေႃႈ မိူင်းသဝၼ်ႁူၵ်းၶူင်းၼႆႉ ၵမ်ႇသတုမႃႇယိတႃႇ ဝတိင်ႇသႃႇယႃႇမႃႇ တုသိတႃႇ ၼိမ်ႇမႃႇၼ တိပရၼိမ်ႇမိတဝသဝတိ ၶိုၼ်ႈလုၵ်ႉၵုၼ်ႇလူင်းမႃး လူင်းမႃး ၶိုၼ်ႈၶိုၼ်ႈၶိုၼ်ႈလူင်းလူင်းၼႆႉ မိူင်းၵူၼ်းၼႆႉ ယင်းဢမ်ႇသူႈလႃႈလီႈလႆႈမႃး ၵူၺ်းမႃးမိူဝ်ႈပၢၼ် မႃးပဵၼ်ၸဝ်ႈၶမ်းမႃႇၼရတၼၼ်ႉ ၼေႃႈ လႆႈမႃးၸမ်ႁၢင်ႈႁေႃ 110 ၸၼ်ႉၼၼ်ႉ မႃးပဵၼ်ၸဝ်ႈၶုၼ်ၸၢႆးမႃႇၼရတၼၼ်ႉ ပေႃႈၸဝ်ႈႁၵ်ႉၼႃႇ။ ထိုင်တီႈၸၢတ်ႈၵမ်းလိုၼ်းသုတ်းၼႆႉ ပၢၼ်ၽြႃးပဵၼ်ၸဝ်ႈၵေႃးတမၼႆႉ မႃးၵိူတ်ႇပဵၼ်လုၵ်ႈၸၢႆးသထေး မိူင်းၽတ်ႉတသိ မိူင်းၽတ်ႉတိယၼႆႉ မိူင်းဢၼ်ၼေႃႈ သထေးၽတ်ႉတိယၼႆႉ ၼႂ်းမိူင်းၶဝ်ၼႆႉ မၼ်းပဵၼ်ထီႉၼိုင်ႈဢႃႈ။ ဝႃႈမၼ်းၵိူတ်ႇလုၵ်ႈၸၢႆးမႃးၼႆၵေႃႈ မၼ်းၵေႃႈဝူၼ်ႉဢွၵ်ႇၼႂ်းၸႂ်မၼ်းဢႃႈ လုၵ်ႈၵဝ်ၼႆႉပဵၼ်လုၵ်ႈသထေးၵေႃႉယႂ်ႇမႃး လူဝ်ႇလႆႈၸမ်ႁၢင်ႈႁေႃလီလီမႃး ႁဝ်းပဵၼ်သထေးၼႆႉ ဢမ်ႇၶျေႃးပိူၼ်ႈသေ ပွႆႇၽူႈၸွပ်ႇမၼ်းၵႂႃႇၸွပ်ႇတူၺ်း ၼႂ်းၵုၼ်သမ်ႇပုတိပႃႇၼႆႉ ႁၢင်ႈႁေႃၽႂ်ၶႅမ်ႉႁိုဝ်ပိူၼ်ႈ ႁၢင်ႈႁိူၼ်းလုၵ်ႈၸၢႆးသထေးၵေႃႈ ဢၼ်လႂ်ၵျႃႉ ႁၢင်ႈလုၵ်ႈၸဝ်ႈႁေႃၶမ်း ဢၼ်လႂ်ႁိူၼ်းၶဝ်ႁေႃၶဝ်ၶႅမ်ႉ ၵႂႃႇၸွပ်ႇမႃးၼႆႉ ၵႂႃႇၸွပ်ႇ ၸွပ်ႇ ၸွပ်ႇ ၸွပ်ႇတူၺ်းၼႆႉ လႆႈမႃးႁၢင်ႈႁေႃဢၼ်ၵျႃႉၵျႃႉၶိုၵ်ႉၶိုၵ်ႉၼႆႉ သွင်တီႈဝႃႈ။ လၢႆတီႈ။ မၢႆၼိုင်ႈၼႆႉ ပဵၼ်လုၵ်ႈၸၢႆးသထေး မိူင်းပႃႇရႃႇၼသီႇ ၸၢႆးယသ ဝႃႈၼၼ်ၼေႃႈ။ မၼ်းၸၢႆးၵေႃႈ ယူႇႁေႃသၢမ်လင်ဝႆႉ ႁေႃၶၢဝ်းမႆႈ ႁေႃၶၢဝ်းၵတ်း ႁေႃၶၢဝ်းၾူၼ်။ ႁေႃၶၢဝ်းၾူၼ်ၼႆႉၵေႃႈ ပေႃးဝႃႈၵႂႃႇယူႇၼႂ်းၼၼ်ႉ သဵင်ၾူၼ်ၵေႃႈဢမ်ႇငိၼ်း သဵင်ၽႃႉလင်ၵေႃႈဢမ်ႇငိၼ်း။ ပေႃးၵႂႃႇယူႇၼႂ်းႁေႃၶၢဝ်းၵတ်းႁေႃယဵၼ်ၼႆႉၵေႃႈ ဢူဝ်း မႆႈႁႅင်းဢိတ်းဝႃႈ ၼေႃႈ။ ပေႃးၵႂႃႇယူႇၼႂ်းႁေႃၶၢဝ်းမႆႈၼႆႉၵေႃႈ မၼ်းမႆႈႁႅင်းဢိတ်း၊ ပေႃးၵႂႃႇယူႇၼႂ်းႁေႃၶၢဝ်းၵတ်းၼႆႉၵေႃႈ မၼ်းၵတ်းႁႅင်းဢိတ်း ဢုၼ်ႇဝႃႈၸိူင်ႉၼၼ်ဝႃႈ။ ႁေႃသၢမ်လင်ၼႆႉ ၶႅမ်ႉၼႃႇ။ ၵမ်းၼႆႉ တႃႇၽွင်းၶဵဝ်ထႅင်ႈၵေႃႉ ၽူႈၸွပ်ႇထႅင်ႈၵေႃႉ ၵေႃႈၸွပ်ႇမႃး ဢေႃႈ ၶႃႈၼႆႉ ၽႅဝ်ထိုင်တီႈမိူင်းၵပိလဝတ်ႉဢေႃႈ ဝႃႈ။ ၽႅဝ်ထိုင်မိူင်းလႂ်။ လႆႈၵႂႃႇႁၼ် ႁေႃလုၵ်ႈၸၢႆးၸဝ်ႈၶမ်းလူင်သုတ်ႉထေႃးတၼ ၶုၼ်ၸၢႆးသိတ်ႉထတ်ႉထၵုမႃႇရၼႆႉ။ ၶုၼ်ၸၢႆးသင်ၵေႃႈ ၶုၼ်ၸၢႆးသိတ်ႉထတ်ႉထၵုမႃႇရၼႆႉ ၸၢမ်ႇႁၢင်ႈႁေႃသၢမ်လင် ရမ်ႇမ သုရမ်ႇမ သုၽ ႁေႃသၢမ်လင်ၼႆႉ ႁေႃၶၢဝ်းမႆႈ ၶၢဝ်းၵတ်း ၶၢဝ်းၾူၼ်ၼႆႉ ၵျေႃႇမူၼ်ႈသိူဝ်းၼႃႇၶႃႈ။ ႁၢင်ႈသူတႅမ်ႈမႃးႁႃႉ ၼႆႉပဵၼ်ႁေႃၽႂ်ၵေႃႈၼႆႉ ႁေႃသွင်ဢၼ်ၼႆႉ ၶႂ်ႈငၢႆးၵၼ်ဝႆႉၼႆႉ ဢၼ်ပဵၼ်ႁေႃၸၢႆးယသၶႃႈ။ ဢတႃႇႁေႃၼႆႉ ပဵၼ်ႁေႃၶုၼ်ၸၢႆးသိတ်ႉထတ်ႉထၵုမႃႇရၼႆဝႃႈ။ ၵမ်းလိုၼ်းၼႆႉ ဝႃႈႁိုဝ်ၵေႃႈ သိတ်ႉထတ်ႉထၵုမႃႇရ။ ၼႂ်းၵႂၢမ်းတႆးႁဝ်းၼႆႉ ႁဝ်းဢမ်ႇၵျိူၵ်ႈဢၼ်ယၢဝ်းမၼ်း ႁဝ်းၵေႃႈၵျိူၵ်ႈဢၼ်သၼ်ႇဢၼ်ပွတ်းၵၼ်ၼႃႇ ၼေႃႈ။ သိတ်ႉထတ်ႉထၼႆႉတႄႉ ၵုမႃႇရ ဝႃႈၼၼ် မၼ်းၵိူၺ်းႁူတႆးႁဝ်းၼႆႉ မၼ်းၵိူၺ်း မၼ်းမိုတ်ႈႁူႁဝ်း ယၢမ်ႈၵေႃႈယၢမ်ႈငိၼ်း ပဵၼ်ၸဝ်ႈလႄႈၼၼ်ႉ ၼႆတႄႉ တၵႃႇၶဝ်ဢမ်ႇႁူႉ။ ပေႃးႁဝ်းဝႃႈ ႁေႃၸဝ်ႈသိတ်ႉထၢတ်ႈၼႆတႄႉ ႁူႉၵမ်းလဵဝ်ဢိူဝ်ႈ။ ၸွင်ႇႁူႉ သိတ်ႉထၢတ်ႈၼႆႉပဵၼ်ၽႂ်။ ၼေႃႇလွင်းၽြႃးပဵၼ်ၸဝ်ႈႁဝ်း ပေႃးဝႃႈၸဝ်ႈသိတ်ႉထၢတ်ႈၼႆတႄႉ တၵႃႇၶဝ်မိူင်းၵဵင်းတုင်ၼႆတႄႉ ႁူႉၵမ်းလဵဝ်ဢႃႈ။ ၸွင်ႇႁူႉ။ ဢၼ်ႁူႉၸၵ်းၼႆႉ ၸဝ်ႈသိတ်ႉထၢတ်ႈ တႄႉလဵဝ်ၼႆႉ ၶႅၼ်းႁူႉၼႃႇ မၼ်းပဵၼ်ၸဝ်ႈထၢတ်ႈသီႇ ၼမ်ႉမၼ်းၵႃႈၼႃႇလူးၼေႃႈ။ ပေႃးဢမ်ႇႁူႉၸၵ်းၶဝ်ၼႆ ဢမ်ႇလႆႈလူး။ ၽႂ်ၵေႃႈ တိဝ်ႉပုင်းၼႆႉ ၵႂႃႇႁႃၶဝ်တႄႉတႄႉၵေႃႈ။ ၸဝ်ႈသိတ်ႉထၢတ်ႈၼႆႉ လႆႈယူႇႁေႃသၢမ်လင်ၼႆႉ သထေးၽတ်ႉတိယၼႆႉၵေႃႈ မႃးႁဵတ်းပၼ်ႁေႃၸိူင်ႉ ၸဝ်ႈသိတ်ႉထၢတ်ႈၼၼ်ႉ ႁဵတ်းပၼ်ႁေႃသၢမ်လင် ပၼ်လုၵ်ႈၸၢႆးမၼ်း ၽတ်ႉတသိၼႆႉ ၸၢမ်ပူၺ်ႇဝႆႉပၼ် ၸိူင်ႉၸႅင်ႈၽုင်ၼၢင်း ႁႂ်ႈလီလီငၢမ်းငၢမ်း 4 လိူၼ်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 ၼႆႉ ႁဵတ်းပွႆးၶၢႆႉႁေႃဝႃႈႁေ ႁဵတ်းသင်ၵေႃႈ ၵူၼ်းၵေႃႈ တင်းဝၢၼ်ႈတင်းမိူင်း ၶဝ်လဵင်ႉမူတ်း ႁဵတ်းၶဝ်ႈႁဵင်ႁေႃလဵင်ႉၼႆႉ ပိူၼ်ႈၸူမ်းၼႃႇ ပေႃးဝႃႈ 4 လိူၼ်ၼိုင်ႈပွၵ်ႈ တေလႆႈၶဝ်ႈပွႆးၶၢႆႉႁေႃယဝ်ႉၼႆ ၵူၼ်းမိူင်းၽတ်ႉတိယၼႆႉ ၸူမ်းၼႃႇ။ ထိုင်ၼင်ႇပွၵ်ႈမႃးၼႆႉ ၶဝ်ႁဵတ်းပွႆးၼႆႉၵေႃႈ ဢမ်ႇမီးၽႂ်မႃးပွႆးၶဝ်ၼၼ်ႉဝႃႈ။ လုၵ်ႈၸၢႆးသထေးၵေႃႈဝႃႈ ႁဵတ်းသင်ဢေႃႈ မိူဝ်ႈၼႆႉ သူဢမ်ႇမွၵ်ႇပိူၼ်ႈၼႃႇ၊ ႁဝ်းႁဵတ်းပွႆးၶၢႆႉႁေႃၼႆႉ သူဢမ်ႇမွၵ်ႇပိူၼ်ႈၼႃႇ ၼႆ မွၵ်ႇၶႃႈဢေႃႈ။ ႁဵတ်းသင်ပိူၼ်ႈၼႆႉ မႃးၼႃႇ တေႃႇပေႃးဢမ်ႇႁၼ်မႃးၼႆ ႁဝ်းလူဝ်ႇၶၢႆႉႁေႃမိူဝ်ႈၼႆႉ ႁဵတ်းပွႆးၼႆႉ ဢမ်ႇမီးၽႂ်လႃႇ ႁဵတ်းႁိုဝ်လႃႇ ၼႆဝႃႈ။ ၵူၼ်းၶႃႈၸိူင်ႉၵေႃႈဝႃႈ ဢေႃႈ လုၵ်ႈၸၢႆးသထေးႁဝ်းၶႃႈ မိူဝ်ႈၼႆႉ ၽြႃးပဵၼ်ၸဝ်ႈၵေႃးတမ ၽႅဝ်မႃးတီႈမိူင်းၽတ်ႉတိယႁဝ်းၼႆႉလႄႈ ပိူၼ်ႈၵႂႃႇဝႆႈၽြႃးပဵၼ်ၸဝ်ႈမူတ်းယဝ်ႉၶႃႈ၊ ပိူၼ်ႈမႃးတီႈပွႆးႁၢင်ႈႁေႃၼႆႉယဝ်ႉၶႃႈ။ မၼ်းၸၢႆးၵေႃႈ ဢေႃႈ ၽြႃးပဵၼ်ၸဝ်ႈမႃးလႄႈ ပိူၼ်ႈဢွၼ်ၵၼ်ၵႂႃႇတီႈၽြႃးပဵၼ်ၸဝ်ႈမူတ်းၼႆ။ မၼ်းၸၢႆးၵေႃႈ ၶိုၼ်ႈမိူဝ်းၼိူဝ်ႁေႃၸဵတ်းၸၼ်ႉၼႆႉ မိူဝ်းမုင်ႈတူၺ်းၼႂ်းဝဵင်းဝႃႈ ႁၼ်ၵူၼ်းၼႆႉ ယိပ်းမွၵ်ႇဢွၼ်ႇၼႆႉ သင်ဢွၼ်ႇၼႆႉ ၵႂႃႇၸူးတီႈသုမ်ႉမၢၼ်ႇတၢပ်ႈၵီႇလႃး တီႈၼႂ်းၵၢင်ဝဵင်းၼၼ်ႉၼႃႇ ပိူၼ်ႈဢွၼ်လႆၵႂႃႇပဵၼ်ၸိူၵ်ႈပဵၼ်သၢႆ ပိူၼ်ႈမႃးတင်းမၼ်းၸၢႆးၼႆႉ။ မၼ်းၵေႃႈဝႃႈ ဢေႃႈ ၽြႃးပဵၼ်ၸဝ်ႈ ယေႃးၶိင်းၽႅဝ်မႃးတီႈမိူင်းႁဝ်းၼႆႉ ၵဝ်သမ်ႉပဵၼ်လုၵ်ႈၸၢႆးသထေး ၼႂ်းမိူင်းၽတ်ႉတိယၼႆႉလႄႈ ပေႃးၵဝ်ဢမ်ႇၵႂႃႇ ပိူၼ်ႈတေဝႃႈ လုၵ်ႈၸၢႆးသထေးၼႆႉ ဢမ်ႇႁူႉလွင်ႈသင် ၼေႃႈ မၢၼ်ႇမႃႇၼယႂ်ႇၼႃႇၼႆ ပိူၼ်ႈတေသေႉၼႄး တေတိူဝ်ႉပႃး ၵုင်ႇသရေႇသိၵ်ႉၶႃႇ ပေႃႈႁဝ်းဢိူဝ်ႈၼႆ ၵဝ်ၵေႃႈလီၵႂႃႇၸူးၽြႃးပဵၼ်ၸဝ်ႈ ၸဝ်ႈထွတ်ႈၸဝ်ႈမျၢတ်ႈ ၼေႃႈ ၽႅဝ်မႃးတီႈမိူင်းႁဝ်းၼႆႉ ပေႃးႁဝ်းဢမ်ႇၵႂႃႇၼႆ မၼ်းထုၵ်ႇၼႆ မၼ်းၸၢႆးၵေႃႈ ဢွၼ်တၢင်း ၸိူင်ႉၸႅင်ႈၽုင်ၼၢင်းမၼ်းၼႆႉ ၵႂႃႇၸူးတီႈၽြႃးပဵၼ်ၸဝ်ႈႁေႃးတြႃး။ ပေႃးၵႂႃႇၽႅဝ်ၼႆၵေႃႈ မၼ်းၵေႃႈလႆႈၵႂႃႇၼင်ႈတီႈႁၢင်ႈႁၢင်ႈပိူၼ်ႈၼၼ်ႉ တီႈၵႆၵႆပိူၼ်ႈၼၼ်ႉၼေႃႈ လႆႈၸမ်ၽြႃး။ ၽြႃးပဵၼ်ၸဝ်ႈၵေႃႈ ႁေႃးတြႃးပၼ်လီငၢမ်းငၢမ်း ယိူင်းမၼ်းၸၢႆးႁေႃးတြႃး။ ပေႃးမၼ်းၸၢႆးပႆႇထိုင်ၵေႃႈ ၽြႃးပဵၼ်ၸဝ်ႈၵေႃႈ ပႆႇႁေႃးတြႃး။ မၼ်းၸၢႆးၽႅဝ်မႃး ၽြႃးပဵၼ်ၸဝ်ႈၵေႃႈ ႁေႃးတြႃး ပိူၼ်ႈၵေႃႈလႆႈထွမ်ႇ ပိူၼ်ႈဝႃႈ မိူဝ်းၵႂႃႇလႆႈတြႃး မိူဝ်းၵႂႃႇ။ မၼ်းၸၢႆးၼႆႉ ပႆႇမိူဝ်း ထွမ်ႇတြႃးယဝ်ႉၵႂႃႇယဝ်ႉၼႆ မၼ်းၸဝ်ႈယၢမ်ႈလူႇၵျွင်းမႃး ယၢမ်ႈလူႇသင်မႃး။ ပေႃးထွမ်ႇတြႃးၼႆၵေႃႈ ၼိမ်တူဝ်ၼိမ်ၸႂ်။ ဢၼ်မၼ်းလႆႈလူႇၵျွင်းၼႆႉ ပိူၼ်ႈမႃးယူႇၼႂ်းၵျွင်းၼႆႉ ပိူၼ်ႈပဵၼ်သမႃႇထိၸႂ်ၼိမ်မႃးၼႃႇ။ ပိူၼ်ႈမီးသတိယူႇၼႃႇ ပိူၼ်ႈမၼ်းလႆႈလူႇၵျွင်းၼႆႉ သတိမၼ်းၵေႃႈလီ သမႃႇထိမၼ်းၵေႃႈလီ ၺၢၼ်ႇမၼ်းၵေႃႈၶႅမ်ႉ ထိုင်တီႈဝႃႈ ၽြႃးပဵၼ်ၸဝ်ႈႁေႃးတြႃးသုတ်းထၢႆႉယဝ်ႉၵႂႃႇယဝ်ႉၼႆၵေႃႈ မၼ်းၸၢႆးၼႆႉ လႆႈတြႃးသီႇမၵ်ႉသီႇၽူဝ်ႇႁေ ပဵၼ်ရႁၼ်းတႃႇၵႂႃႇ။ ပဵၼ်ၼင်ႇဝႃႈ ဢမ်ႇတမ်ႈလႆႈၼင်ႈတြႃးၵူၼ်ႈၸဵပ်းႁေ ဢိတ်းဢွၼ်ႇၼၼ်ႉ လႆႈတြႃးၽႂ်းၽႂ်းဢႃႈ ၵူၼ်းလူႇဝိႁၢၼ်ၼႆႉ မၵ်ႉၵေႃးလူင်ပေႇၼ ဢၼ်ႇတိမေႇၼႆႉ မၼ်းယွၼ်းသူးဝႃႈၼေႃႈ မၵ်ႉၵေႃးလူင်ပေႇၼ ဢၼ်ႇတိမေႇ ၸၢတ်ႈၵမ်းလိုၼ်းသုတ်းၼႆႉ ႁႂ်ႈလႆႈႁူႉဢၼ်မၵ်ႉၽူဝ်ႇၼိပ်ႉပၢၼ်ႇၼႆႉ မၼ်းယွၼ်းသူးဢၼ်ၼႆႉလႄႈ ပိူၼ်ႈမိူဝ်းၵေႃႈ မၼ်းၸၢႆးပႆႇမိူဝ်းမႃးၸူးတီႈၽြႃးပဵၼ်ၸဝ်ႈ ပေႃႈသထေးမၼ်းၵေႃႈ ပႆႇမိူဝ်း ယူႇႁိမ်းၽြႃးပဵၼ်ၸဝ်ႈဝႆႉ သွင်ၵေႃႉပေႃႈလုၵ်ႈ ၽႅဝ်မႃးတီႈၽြႃးၼႆႉ ပေႃႈသထေးၼႆႉဝႃႈ ၽြႃးပဵၼ်ၸဝ်ႈၶႃႈ ဢၼ်ၼႆႉပဵၼ်လုၵ်ႈၸၢႆးၶႃႈႁဝ်း ၽတ်ႉတသီႇၶႃႈဢေႃႈ။ ၸိူင်ႉၼင်ႇၸဝ်ႈႁဝ်း မိူဝ်ႈပဵၼ်ၸဝ်ႈသိတ်ႉထၢတ်ႈ လႆႈၸၢမ်ႇပူၺ်လူၺ်ႈႁေႃသၢမ်လင်ၼၼ်ႉ လုၵ်ႈၸၢႆးၶႃႈႁဝ်း ၽတ်ႉတသီႇၼႆႉၵေႃႈ ၶႃႈၵေႃႈႁဵတ်းပၼ်မၼ်းႁေႃသၢမ်လင်ဢေႃႈပေႃႈ။ ၶႃႈၵေႃႈ ၶႃႈပဵၼ်ပေႃႈမၼ်းၼႆႉ ႁဵတ်းပၼ်ႁေႃသၢမ်လင် ၸိူင်ႉၼင်ႇၸဝ်ႈသိတ်ႉထၢတ်ႈႁဝ်းလႆႈယူႇၼၼ်ႉၶႃႈဢေႃႈ။ ၽြႃးပဵၼ်ၸဝ်ႈထၢမ်ဝႃႈ သထေးလူင် ၸွင်ႇႁၵ်ႉလုၵ်ႈၸၢႆးၸဝ်ႈၵဝ်ႇႁႃႉ ၼႆဝႃႈ။ သထေးလူင်ၵေႃႈတွပ်ႇဝႃႈ ဢေႃႈ ႁၵ်ႉႁႃတီႈဝႃႈဢမ်ႇမီးၶႃႈယဝ်ႉ။ ၸွင်ႇၶႂ်ႈႁၼ်မၼ်းယူႇၼႂ်းမိူင်းၵူၼ်းထႅင်ႈႁႃႉ ဝႃႈၸိူင်ႉၼႆဝႃႈ။ တူၵ်းၸႂ် ဢေႃႈ မီးလွင်ႈႁၢင်ႈ ၽြႃးပဵၼ်ၸဝ်ႈထၢမ်ၸိူင်ႉၼၼ်ၶႃႈ။ လုၵ်ႈၸၢႆးမႂ်းၼႆႉ ယၢမ်းတေႃႈလဵဝ်ပဵၼ်ရႁၼ်းတႃႇယဝ်ႉ။ ပဵၼ်ဢီႈသင်ဢေႃႈ။ ပေႃးပဵၼ်ရႁၼ်းတႃႇၼႆ ၼုင်ႈသိူဝ်ႈၶူဝ်းသွင်ၶႅၼ်ၼႆႉ ဢမ်ႇလႆႈဢေႃႈၵူၺ်း။ ၼႂ်းၼႆႉမိူင်းပႆႇလႅင်း မၼ်းတေလႆႈဢဝ်ၼိပ်ႉပၢၼ်ႇဢေႃႈ။ ပေႃးဝႃႈမႂ်းၶႂ်ႈႁၼ်လုၵ်ႈၸၢႆးမႂ်းယူႇၼႂ်းမိူင်းၵူၼ်းထႅင်ႈၼႆၵေႃႈ လူဝ်ႇဢၼုၺၢတ်ႈႁႂ်ႈပၼ်ႁဵတ်းရႁၢၼ်း ၸွင်ႇမႂ်းပေႃႈ ၵေႃႉပဵၼ်ပေႃႈတေၽွမ်ႉ။ ဢေႃႈ လုၵ်ႈၸၢႆးၶႃႈၼႆႉ ပႃႇရမီႇမၼ်းယႂ်ႇၶႃႈဢေႃႈ။ မႃးထွမ်ႇတြႃးၽြႃးပဵၼ်ၸဝ်ႈပွၵ်ႈလဵဝ်ၵူၺ်း လႆႈၸၼ်ႉတြႃးသုတ်းၵႂႃႇၼႆ ၶႃႈၸူမ်းၸွမ်းၶႃႈ ဢၼုၺၢတ်ႈပၼ်ၶႃႈ။ ပေႃးၼႆၵေႃႈ ၽြႃးပဵၼ်ၸဝ်ႈႁွင်ႉ ဢိႁိ ၽိၵ်ႉၶု မႃးလႄႈ ရႁၢၼ်းဢိူၺ်း ၽတ်ႉတသီႇဢိူၺ်း ၼေႃႈ မႃးယူႇသဝ်းမူၼ်ႈၵျေႃႇၼႂ်းသႃႇသၼႃႇၶွင်ၽြႃးပဵၼ်ၸဝ်ႈၼႆႉတႃႉ ၼႆၵေႃႈ ၽၢတ်ႇလိူင်ႈသင်ႇၵၢၼ်းၼႆႉ ဝဵၼ်းမႂ်ႇၸပ်းတူဝ်မႃး ၵေႃႈႁူဝ်ၸိူင်ႉၼႆၵေႃႈ ၶူၼ်ႁူဝ်ၸိူင်ႉၼႆ မွႆၵဝ်ႇမွႆၵၢင်းၸိူင်ႉၼႆၵေႃႈ ၼေႃႈ ထႃၵႂႃႇပႅတ်ႈႁင်းၵူၺ်းမၼ်းၼႆႉ ပဵၼ်ရႁၢၼ်းဢေႃႈတေႃႇၵႂႃႇ ၽိၵ်ႉၶု ဢီႈၽိၵ်ႉၶုရႁၢၼ်းၼၼ်ႉ။ ပေႃးၼၼ်ၵေႃႈ ၽြႃးပဵၼ်ၸဝ်ႈၵေႃႈ ယေႃးၶိင်းၽၢတ်ႇယၢၼ်မိူင်းၽတ်ႉတိယၼႆၵေႃႈ မၼ်းၸၢႆးပဵၼ်ရႁၢၼ်းမႂ်ႇၵေႃႈ မိူဝ်းၸွမ်း။ ပေႃးဝႃႈမိူဝ်းၵႂႃႇ တီႈၵႂႃႇၶၢမ်ႈၼမ်ႉၵၢင်ႇၵႃႇၼၼ်ႉ ၼမ်ႉၶူင်းၵႃးၼၼ်ႉ ၵႂႃႇၶၢမ်ႈၼမ်ႉဢၼ်ၼၼ်ႉၼႆႉ ၽြႃးပဵၼ်ၸဝ်ႈသမ်ႉႁွင်ႉ ရႁၢၼ်းမႂ်ႇၼႆႉ ၶီႇၸွမ်းဢႃႈ။ ႁွင်ႉၽႂ်ၶီႇၸွမ်း၊ ႁွင်ႉရႁၢၼ်းမႂ်ႇၼႆႉ ၶီႇၸွမ်းဢႃႈ။ ပေႃးရႁၢၼ်းမႂ်ႇၵေႃႈ မၼ်းၵေႃႈဢမ်ႇလိူဝ်လႆႈၽြႃး မၼ်းၵေႃႈၶီႇၸွမ်းႁိူဝ်း ဢၼ်ၽြႃးပဵၼ်ၸဝ်ႈၶီႇၼၼ်ႉၼႆႉ ၶၢမ်ႈႁိူဝ်း။ ၵူၼ်းၸိူဝ်းဢၼ်ရႁၢၼ်းဢၼ်မႃးၸွမ်းသေႇသေႇၼၼ်ႉ ပုထုဇဉ်ၵေႃႈသမ်ႉမီး။ မၢင်ၸိူဝ်းသမ်ႉဝႃႈၸိူင်ႉႁိုဝ် ဝႃႈၼႂ်းၸႂ်ၶဝ်ဢႃႈ ဢေႃႈ ၽြႃးပဵၼ်ၸဝ်ႈၼႆႉၵေႃႈ တူၺ်းၼႃႈလဵၵ်ႉၼႃႈယႂ်ႇၵဝ်ႇ ဢေႈ ၸိူဝ်းႁဝ်းၸိူဝ်းၼႆႉ ဢမ်ႇႁွင်ႉၶီႇၸွမ်းႁေပွၵ်ႈၼႆဝႃႈ သမ်ႉၶွႆဢႃႈၼႆႉ သမ်ႉသူၺ်ႇဢႃႈ။ ၼိုင်ႈၵေႃႉဝႃႈၼိုင်ႈမဵဝ်း ဢေႃႈ ၽြႃးပဵၼ်ၸဝ်ႈႁူႉၸႂ်ၶဝ် ၶဝ်ၸဝ်ႈၸိူဝ်းၼႆႉ တေၽိတ်းသူပ်းၽိတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇဢႃႈ ၵဝ်တေၵႄႈလိတ်ႈပၼ်ၼႆ ၽႅဝ်ၵႂႃႇၼႂ်းၵၢင်ၼမ်ႉၵၢင်ႇၵႃႇၼၼ်ႉ ၽြႃးပဵၼ်ၸဝ်ႈထၢမ်ၽတ်ႉတသီႇၼႆႉ ၸဝ်ႈရႁၢၼ်းၽတ်ႉတသီႇ မိူဝ်ႈမႂ်းပဵၼ်ၸဝ်ႈၶမ်းမႃႇၼရတၼၼ်ႉ ႁၢင်ႈႁေႃမႂ်း ႁၢင်ႈႁေႃၶိုၵ်ႉလိုၵ်ႉ ႁေႃၵႅဝ်ႈႁေႃသႅင်မၼ်း မီးတီႈလႂ်ၼေႃႈ။ မီးယူႇတီႈပိုၼ်ႉၼမ်ႉၵၢင်ႇၵႃႇ တီႈႁိူဝ်းႁဝ်းထိုင်ၼႆႉၶႃႈဢေႃႈ၊ တီႈသွင်ႇၼႃႈႁိူဝ်းႁဝ်းထိုင်ၼႆႉၶႃႈ။ ဢဝ်ဢွၵ်ႇမႃးၼႄလူး၊ မၼ်းပဵၼ်ၸဝ်ႈၶွင်မၼ်းၼႄႇ ၼေႃႈ။ ၵုသူဝ်ႇမၼ်းၼၼ်ႉ မၼ်းမီးဝႆႉ ဢဝ်ဢွၵ်ႇမႃးၼႄလႄႈ မၼ်းၸဝ်ႈၵေႃႈ ၶဝ်ႈသတုတ်ႉထၸၢၼ်ႇၼႆၵေႃႈ မိၼ်ၵႂႃႇၼိူဝ်ၽိဝ်ၼမ်ႉၵေႃႈ ဢထိတ်ႉထၢၼ်ႇႁႂ်ႈ ႁေႃၼၼ်ႉဢွၵ်ႇမႃးၼႆ ဢဝ်ပၢႆတိၼ်မၼ်းၼႆႉ ၼေႃႈ ႁူဝ်မႄႈတိၼ်မၼ်းၼႆႉ ငႅပ်ႈဢဝ်လႄႈ ၸၼ်ၶိုၼ်ႈမႃး တၢင်းသုင်ၼႆႉ မီးပဵၼ်ပၢၵ်ႇယူႇသၼႃႇဝႃႈ ၸၼ်ႉမၼ်းၼႆႉ မီး 130 ၸၼ်ႉဢႃႈ။ ဢူဝ်း ႁေႃၵႅဝ်ႈႁေႃသႅင်လႄႈ ပေႃးႁိူဝ်ႈသၢင်ႈဝၢင်းလူင်ဝႆႉ။ ဢေႃႈ ၼႆႉတႄႉ ပဵၼ်ၶႃႈလႆႈလူႇၵျွင်းမႆႉဢေႃႈ ဝႃႈၼႆ။ လႆႈလူႇႁင်ဢေႃႈ လႆႈလူႇၵျွင်းမႆႉဢေႃႈ လႆႈၽွၼ်းလီၸဵတ်းပိူင်ၼႆႉ ၵမ်းလိုၼ်းမႃး လႆႈမႃးထွမ်ႇတြႃးၵေႃႈ လႆႈတြႃး ငၢႆႈငၢႆႈလူမ်လူမ်ၶႃႈ။ ဢွၵ်ႇပူၼ်ႉတုၵ်ႉယၢၵ်ႈ လႆႈၽူဝ်ႇမၢၵ်ႈ သုတ်းသၢၵ်ႈသမ်ႇသရႃႇၼၼ်ႉ ပဵၼ်ၶႃႈတပႄးယဝ်ႉၼႆ။ မၼ်းၸဝ်ႈႁေႃးတြႃးပၼ်ၸိူင်ႉၼႆၵေႃႈ ၵူၼ်းဢၼ်သူင်သႆၽိတ်းၸိူဝ်းၼၼ်ႉ ဢေႃႈ မၼ်းၸဝ်ႈၼႆႉ ပဵၼ်ရႁၼ်းတႃႇၽႂ်းယဝ်ႉၼေႃႈ ၼႆ ပိူၼ်ႈၸင်ႇၶိုၼ်းၼပ်ႉယမ်မၼ်းဢေႃႈ။ ပေႃးၼႆၵေႃႈ ႁေႃၼၼ်ႉၼႆႉ ၶိုၼ်းဢထိတ်ႉထၢၼ်ႇ ၸူမ်ၶိုၼ်းၵႂႃႇၼႂ်းၼမ်ႉၶိုၼ်းဝႃႈ။ ပေႃးပၢၼ်ၽြႃးပဵၼ်ၸဝ်ႈ ဢရိမိတ်ႉတယႃႇမႃးၼႆ ႁေႃၼၼ်ႉတေၶိုၼ်းဢွၵ်ႇမႃးဝႃႈ ၼႂ်းလိၵ်ႈဝႃႈ ၼေႃႈ။ ႁေႃၼႆႉတေၶိုၼ်းဢွၵ်ႇမႃး ၼႆႉပဵၼ်ပေႃႈမၼ်းၼႃႇ မႃးပဵၼ်ရႁၼ်းတႃႇၼႆႉ။ လုၵ်ႈၸၢႆးမၼ်းၼၼ်ႉ တေၶိုၼ်းပဵၼ်ၶုၼ်သၵ်ႉၵျႃႇဝတေး တေၸၢမ်ႇပူၺ်ႁေႃၼၼ်ႉၼႆႉ တေၶဝ်ႈထိူၼ်ႇတေႃးထွၵ်ႈၸွမ်း ၸဝ်ႈဢရိမဵတ်ႉတေး ဝႃႈၸိူင်ႉၼႆၼၼ်ႉၼေႃႈ။ ဢၼ်ၼၼ်ႉ တေမႃးထႅင်ႈတႃၼိုင်ႈၵၼ်ၼၼ်ႉၼေႃႈ။ ၸင်ႇဝႃႈ ဢေႃႈ ပေႃးလႆႈလူႇဝိႁၢၼ်ၵၢၼ်ၵျွင်းၼႆ ၽွၼ်းလီမၼ်းၼႆႉ မီးၸဵတ်းဢၼ်ၼႆယဝ်ႉ။ ၶိုၼ်းမႄးဝႃႈၸွမ်းငဝ်ႈတေႃႇပႆ ပေႃးဝႃႈတၢႆၼီ မိူင်းၵူၼ်းၽီ လႆႈႁွတ်ႈလီၸႃႉၼႃႇ တီႈယူႇတီႈသဝ်း ႁၢင်ႈႁေႃႁဝ်း မီးဢူႈငဝ်းၶိုၵ်ႉသႃႇ လွင်ႈမဝ်းယွင်ႇမႃႈ ဢမ်ႇပဵၼ်ၼႃႈ တိုၼ်းဝႃႈၵၢတ်ႇၵၢင်းၵႂႃႇ ၶူၼ်တုမ်ႇၼိူဝ်ႉသၢၼ်ႈ ပိုဝ်းပွၵ်ႇၽၢၼ်ႈ ၶီႈယၢၼ်ႈၵူဝ်ႁၢႆၵႂႃႇ ၽၼ်လီၽၼ်ငၢမ်း ၽၼ်ၵပ်းတၢမ်း ဢမ်ႇႁၢမ်းလႆႈၽၼ်ၵႂႃႇ ဢွၵ်ႇပူၼ်ႉတုၵ်ႉယၢၵ်ႈ လႆႈၽူဝ်မႃး သုတ်းသၢၵ်ႈသမ်ႇသရႃႇ။ ၼႆႉပဵၼ်ၽွၼ်းလီ ပရယူတ်ႇလႆႈလူႇတၢၼ်းၵျွင်းၼၼ်ႉ ၼႆႉ ၸဝ်ႈတႃႇၼၶဝ် လႆႈမႃးႁူမ်ႈလူႇႁူမ်ႈတၢၼ်း ဝိႁၢၼ်ၵၢၼ်ၵျွင်းၼႆႉၵေႃႈ လႆႈႁူမ်ၸူမ်းၸွမ်းတႃႇၼႁဝ်း သင်ႇၶႃႇၸဝ်ႈၶဝ် လုၵ်ႈႁဵၼ်းၶဝ် လႆႈမႃးယူႇသဝ်း တၵႃႇၶဝ် လႆႈမႃးႁူမ်ႈလူႇႁူမ်ႈတၢၼ်းတီႈၼႆႈၼႆႉ မိူၼ်တင်းဝႃႈ တဵမ်ထၢၼ်ႈၵူႈသမ်ႇ တဵမ်ထူၼ်ႈၵူႈသမ်ႇသႅၼ်းပိူင်ယဝ်ႉၼႆႉ မိူဝ်ႈၼႆႉ ႁဝ်းၸဝ်ႈလႆႈမႃးၼုတႃႇတြႃးပၼ် လူႇတၢၼ်းဝိႁၢၼ်ၵၢၼ်ၵျွင်းၼႆႉၼႆႉ ႁႂ်ႈလႆႈၶဝ်ႈပဵၼ် ၼိပ်ႉပႃႇၼသ်သ ပိတ်ႉၸယေႃး ႁေႃးတု ၵၼ်သေၵမ်းလူၺ်ႈတႃႉၼေႃႈ။